ႁွတ်ႈထိုင်မႃးၼႂ်းၸဝ်ႉ ဝၼ်းလိူၼ် 11 သႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈ ႁိုင်မႃးဝႃႈလႆႈယူႇ 2569 ဝႃႇ။ ပီတႆး 2120 ၼီႈ ပီၵေႃးၸႃႇ 1387 ၶု။ လိူၼ် 4 တႆး လွင်ႈမႃးဝႃႈလႆႈယူႇ 9 ၶမ်ႈ။ ပီၶရိတ်ႉ ဝၼ်းထီႉ 11 လိူၼ်မၢတ်ႉ ပီ 2026။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်းၼႃးပူင်း ဢိူင်ႇၼႃးသၢၼ် တီႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ႁွတ်ႈထိုင်မႃးၼႂ်းသုတ်း ၶၢဝ်းယၢမ်း တီႈလႆႈသိုပ်ႇၼင်ႈၸၢင်ႈတိုဝ်းၵမ်တြႃး 4 မူင်း တေႃႇထိုင် 6 မူင်း ပဵၼ်ၵၢင်ၼႂ်ၸဝ်ႉ တီႈဢၼ်ဝၼ်းလိူၼ်သုတ်း တီႈႁဝ်းတေလႆႈ သိုပ်ႇၶၢဝ်းတၢင်း သမ်ႇၽင်ႇ ၼႆႉၵေႃႈ ဢၼ်လၢတ်ႈသုတ်းၼႆႉ ၼႆႉၵေႃႈ ၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇ ၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉလပ်းတၢင်ႇ ၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ဝႆႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူယၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃယၢၼ်ႇပိင်ႇၺႃႇ၊ ယႅၵ်ႈတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ တီႈဢၼ်မၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ ပႆႇလီလူမ်းတူၺ်းၸႂ်ၶဝ်ႈဢွၼ်တၢင်း၊ တူၺ်းၸႂ်ၶဝ်ႈယၢဝ်းယၢဝ်း တူၺ်းၸႂ်ယၢဝ်းယၢဝ်း တူၺ်းၸႂ်ၶဝ်ႈလိုၵ်ႉလိုၵ်ႉ တူၺ်းၸႂ်ၶဝ်ႈလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ဝူၼ်ႉဝႃႈလူႉ၊ ပွင်းၼႆၵေႃႈ ဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆၵေႃႈ ဝူၼ်ႉဝႃႈတၢႆ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ ၼႂ်းလေႃးၵၼႆႉ။ ၶႂ်ႈပဵၼ်မဵဝ်းႁိုဝ် ၵူၼ်းမဵဝ်းႁိုဝ် မီးၸိုဝ်ႈသဵင်လိုဝ်းလင် မီးဢႃႇၼႃႇဢမ်ႇၼၢတ်ႈ မၢၵ်ႈမီးလီပဵၼ် ပဵၼ်ၵူၼ်းမဵဝ်းႁိုဝ်ၶိုဝ်းၼႆၵေႃႈ ဢမ်ႇပူၼ်ႉလႆႈ။ တၢင်းၼႃႈလႄႈ တိုၼ်းတေမီးလွင်ႈတၢင်းတၢႆမၢၼ်ႇမၢၼ်ႇ။ တႄႇဝႃႈ ႁဝ်းမီးလွင်ႈတၢင်းၵိူတ်ႇပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းၵိူတ်ႇလႆႈ။ ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းထဝ်ႈလႆႈ။ ႁဝ်းမီးလွင်ႈတၢင်း ပဵၼ်တၢင်းၸဵပ်းတၢင်းမႆႈပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းၸဵပ်းတၢင်းမႆႈလႆႈ။ ႁဝ်းပဵၼ်လွင်ႈတၢင်းတၢႆပဵၼ်ထမ်ႇမတႃႇ၊ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈၼႆ။ မီးလွင်ႈတၢင်းထူပ်းၺႃးၼႆၵေႃႈ တိုၼ်းတေလႆႈမီးလွင်ႈတၢင်းၽၢတ်ႇၵၼ်၊ ၽၢတ်ႇလိပ်းၵေႃႈၽၢတ်ႇတၢႆ။ ယဝ်ႉၵေႃႈ ႁဝ်းမီးၸိူဝ်ႉမီးၽၼ်း ပဵၼ်ၵၢမ်ႇ ႁဵတ်းလီၵေႃႈတေလႆႈလီ၊ ႁဵတ်းၸႃႉၼႆၵေႃႈတေလႆႈၸႃႉ။ ၼႆႉ မၼ်းပဵၼ်လွင်ႈတၢင်းဢၼ်မၢၼ်ႇမႅၼ်ႈၼႆႉ ဢမ်ႇမီးၽႂ်လွတ်ႈယႃႇလႆႈ။ ၼႂ်းပုတ်ႉထဝႃႇၸႃႇၼၼ်ႉၼႆႉၵေႃႈ ႁေႃးဝႆႉ ၽြႃးပဵၼ်ၸဝ်ႈႁဝ်း ႁႂ်ႈလႆႈၶုၵ်းၸႂ်လႆႈယူႇ၊ ယႃႇပေယူႇလူင်တူဝ်လုမ်းၶိင်း၊ ယႃႇပေယူႇၵႂႃႇၸႂ်ၸႂ်လႃႈ၊ ယႃႇပေ ၶဝ်ႈၵေႃႈပိူဝ်ႈၵိၼ်ၶဝ်ႈၵူၺ်းၼႆႉ၊ ဢသၢၵ်ႈယၢဝ်းၼႆႉၵေႃႈပိူဝ်ႈယူႇႁိုင်ၵူၺ်းၼႆႉ၊ ယႃႇပေထဝ်ႈ ႁႂ်ႈမၼ်းထဝ်ႈပူၼ်ႉၵႂႃႇဝၼ်းဝၼ်း၊ ဢသၢၵ်ႈၼမ်ၵႂႃႇ ၼမ်ၵႂႃႇဝၼ်းဝၼ်းၼႆႉ ဢမ်ႇႁၼ်ၽွၼ်းလီတႃႇတူဝ်ၸဝ်ႈၵဝ်ႇ၊ မီးတိုဝ်ႉတၢင်းယူႇလႄႈ မီးၶၢဝ်းယၢမ်းဢၼ်သၢင်ႇထုၵ်ႇယူႇၼႆႉ ပေႃးဝႃႈယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆႉ ႁဝ်းၵေႃႈမီးတိုဝ်ႉတၢင်း သၢင်ႈထုၵ်ႇတီႈဢၼ်တီႈ ႁဵတ်းပုၼ်ႈပွတ်ႇ ပုၼ်ႈၽွၼ်းတႃႇသုၼ်ႇတူဝ်ၸဝ်ႈၵဝ်ႇၼႆႉ ၼမ်ၼမ်။ ပေႃးဝႃႈယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆ ဢမ်ႇၸႂ်ႈဝႃႈ ႁဝ်းဢမ်ႇၵႂႃႇလႆႈ ဢမ်ႇပႆလႆႈလူး၊ ႁဝ်းမီးၵၢၼ် ႁဝ်းမီးၼႃႈတီႈပုၼ်ႈၽွၼ်းၼမ်လူးၼႆ မီးၵၢၼ်တႃႇတေႁဵတ်းဢိူဝ်ႈၼႆ ဢမ်ႇၸႂ်ႈ။ ပေႃးယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆ မၼ်းၵေႃႈႁဵတ်းလႆႈယူႇဢႃႈ ၶၼ်တၢင်းလီၼႆႉ။ ႁဝ်းၸၢင်ႈၵႂႃႇၼႆၵေႃႈ ႁဝ်းၸၢင်ႈလၢတ်ႈၵေႃႈ ပဵၼ်ဝၸီႇၵုသူဝ်ႇယူႇဝႃႈၼႆ။ ၵႃႇယၵုသူဝ်ႇ ႁဝ်းဢမ်ႇႁဵတ်းလႆႈၼႆၵေႃႈ ဝၸီႇၵုသူဝ်ႇႁဵတ်းလႆႈယူႇ။ ၵေႃႈၼႆ တိုၵ်ႉတိုၵ်ႉဝႃႈ ႁဝ်းဢမ်ႇၸၢင်ႈလၢတ်ႈၼႆၵေႃႈ မၼေႃးၵုသူဝ်ႇ ဢၼ်ဝႃႈၼႆႉၵေႃႈ ယင်းႁဵတ်းလႆႈ။ ႁဝ်းမေႃႁူမ်ၸူမ်းၸွမ်း ဢၼ်ပိူၼ်ႈႁဵတ်းတၢင်းလီ တၢင်းထွတ်ႈတၢင်းမျၢတ်ႈၼၼ်ႉၼႆၵေႃႈ ပဵၼ်ၵုသူဝ်ႇယူႇ။ ၸင်ႇဝႃႈ ၵုသူဝ်ႇဢၼ်ဝႃႈၼႆႉ ၵၢၼ်တၢင်းလီဢၼ်ဝႃႈၼႆႉ မၼ်းလိူၵ်ႈၶိင်ႇလိူၵ်ႈၶၢဝ်း လိူၵ်ႈယၢမ်းလိူၵ်ႈဝၼ်း၊ မီးဝၼ်းလီ မီးဝၼ်းဢမ်ႇလီ။ ဝၼ်းမၼ်းၶႂ်ႈလီဢမ်ႇလီၵေႃႈယဝ်ႉ ပေႃးႁဝ်းႁဵတ်းၵၢၼ်တၢင်းလီ မၼ်းတိုၼ်းပဵၼ်ဝၼ်းလီ ဝၼ်းထွတ်ႈဝၼ်းမျၢတ်ႈ။ ဝၼ်းၶႂ်ႈလီၶႂ်ႈၶႅမ်ႉၵေႃႈယဝ်ႉ ပေႃးယင်းတိုၵ်ႉႁဵတ်းၵၢၼ်တၢင်းမိူၵ်ႈၵေႃႈ ဝၼ်းၼၼ်ႉၼႆႉ မၼ်းလီပုၼ်ႈတႃႇႁဝ်း။ ဝၼ်းမၼ်းၶႂ်ႈလီၵေႃႈ ပေႃးၵူၼ်းႁဝ်းႁဵတ်းဢမ်ႇလီၼႆၵေႃႈ ၵေႃႉလႂ်ႁဵတ်းဢမ်ႇလီၵေႃႈ ပဵၼ်ဝၼ်းဢမ်ႇလီၶွင်မၼ်း။ ဝၼ်းမၼ်းၶႂ်ႈႁၢႆႉၶႂ်ႈၸၢမ်းၵႃႈႁိုဝ်ၵေႃႈ ပေႃးႁဝ်းယင်းတိုၵ်ႉဝူၼ်ႉၶုၵ်းၸႂ်လႆႈႁဵတ်းၵၢၼ်တၢင်းလီယူႇၼႆၵေႃႈ ပဵၼ်ဝၼ်းလီပုၼ်ႈတႃႇမၼ်း။ ၵွပ်ႈပိူဝ်ႈၼၼ်လႄႈ ႁဝ်းယႃႇပေလူင်တူဝ်လိုမ်းၶိင်းၼႆႉၼႃႇ။ ယူႇတီႈလႂ်သဝ်းတီႈလႂ် မိူဝ်ႈလုၵ်ႉမိူဝ်ႈယၢင်ႈ မိူဝ်ႈပႆ မိူဝ်ႈတုၵ်းမိူဝ်ႈၵႂႃႇ ၵေႃႈတေပေႃးလႆႈၶုၵ်းၸႂ်လႆႈယူႇ။ တိုၼ်းပူၼ်ႉယၢမ်းလွတ်ႈလႆႈဝႃႈ ႁႂ်ႈႁဝ်းမီးသတိတြႃးၼႃႇ။ ၵွပ်ႈပိူဝ်ႈသင်ၼႆ ပေႃးႁဝ်းပွၵ်ႈၵႂႃႇ တီႈယူႇတၼ်းသဝ်း ပွၵ်ႈၵႂႃႇ ဢွၵ်ႇၵႂႃႇႁိူၼ်းႁဝ်းယဝ်ႉၼႆ ႁဝ်းၵေႃႈတေဢမ်ႇထၢင်ႇႁၢင်ႈ လႆႈႁဵတ်းတႄႉႁဵတ်းၼႃႈ။ ယွၼ်ႉဝႃႈ ဢမ်ႇမီးလွင်ႈတၢင်းထၢင်ႇႁၢင်ႈ ႁဵတ်းတႄႉႁဵတ်းၼႃႈၼႆ လွင်ႈသိၼ်ၼႆႉ ဢၼ်လမ်ႇလွင်ႈလိူဝ်ပိူၼ်ႈ မၼ်းမိူၼ်ႁူဝ်ႉလႄႈ လူဝ်ႇလႆႈႁႄႉႁပ်ႉတပ်ႉဝႆႉ ၵူဝ်ဝူဝ်းၶဝ်ႈသူၼ် ၵူဝ်ၵႂၢႆးၶဝ်ႈသူၼ် ၵေႃႈတေလႆႈဢဝ်သိၼ်ဢွၼ်ႁူဝ်ထူဝ်းၼႃႈဝႃႈ လူဝ်ႇလႆႈဢဝ်သတိသမႃႇထိ ၸွမ်တိုၵ်းလင်ဝႃႈ ယဝ်ႉၵေႃႈ ဢဝ်ၺၢၼ်ႇပိင်ႇၺႃႇတႅပ်းတတ်း။ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉ ႁၢမ်ႈပိူင်ႈၵၼ် တေလႆႈဢဝ်ၺၢၼ်ႇပိင်ႇၺႃႇ ဢွၼ်ႁူဝ်ထူဝ်းၼႃႈ ဢဝ်သီႇလသမႃႇထိ ၸွႆႈပၼ်ႁႅင်းတၢင်းလင်။ လႄႈၵေႃႈ ပိူဝ်ႈဝႃႈ မၼ်းယူႇၼႂ်းပၵ်းပိူင်ႁဝ်းၼႆႉလႄႈ တေလႆႈဢဝ်ပိင်ႇၺႃႇဢွၼ်ႁူဝ် မၼ်းတေဝႆးဝႃႈ ပေႃးႁဵတ်းၵၢၼ်တြႃး။ ပေႃးႁဝ်းဢမ်ႇႁဵတ်းၵၢၼ်တြႃးၼႆႉ မိူဝ်ႈႁဝ်းႁဵတ်းၵၢၼ်ၼႆႉသင် မိူဝ်ႈႁဝ်းၵႂႃႇ ႁဝ်းၸုၵ်း ႁဝ်းဢုပ်ႇ ႁဝ်းလၢတ်ႈ ႁဝ်းပႆၼႆႉၼႆၵေႃႈ ႁဝ်းတေလႆႈထိင်းၸႂ် ထိင်းသူပ်း ထိင်းတူဝ် ၼႆႉ တေလႆႈဢဝ်သိၼ်သီႇလၼၼ်ႉၼႃႇ ႁႄႉႁပ်ႉတပ်ႉဝႆႉ ၵူဝ်ပိူၼ်ႈမႃးယႃႉမႃးၵဝ်း ၵူဝ်ၸူၼ်မႃးလၵ်ႉ ၸူၼ်တၢင်းႁူလႄႈသင် ၸူၼ်တၢင်းႁၢင်ႈလႄႈသင် ၸူၼ်တၢင်းႁူးလင်လႄႈသင် ၸူၼ်တၢင်းသူပ်းလႄႈသင် ၸူၼ်တၢင်းတူဝ်လႄႈသင် ၸူၼ်တၢင်းၸႂ်လႄႈသင်ၼႆႉ ၵူဝ်ဝႃႈ ပေႃးႁဝ်း မိူဝ်းယူႇၼႂ်းလေႃးၵႃႉယဝ်ႉၼႆႉ ၸူၼ်ဢၼ်ၼႆႉ မၼ်းႁႃၸူၼ်ႁဝ်းၵူႈၽၢႆႇၵူႈၽၢႆႇ ႁဝ်းဢမ်ႇတၼ်းႁူႉတူဝ်။ ဢၼ်ၼႆႉ ပေႃးၸူၼ်မႃး ႁဝ်းဢမ်ႇမီးႁဝ်းလူး ႁဝ်းဢမ်ႇထုၵ်ႇၼီထႅင်ႈဢႃႈ။ ၼီႈၵဝ်ႇၵေႃႈဢမ်ႇပႆႇသၢႆႈတႅၼ်းလႆႈၶိုၼ်း သမ်ႉပေႃးလူဝ်ႇၶိုင်ပွင်ၵၢၼ်ႁႃၼီႈမႂ်ႇ။ မၼ်းတေပဵၼ်ၸိူင်ႉၼႆၵႂႃႇၼႆႉ ပေႃးႁဝ်းယူႇလူင်တူဝ်လိုမ်းၶိင်းၼႆၸိုင် ၵွပ်ႈပိူဝ်ႈၼႂ်းပုတ်ႉထဝႃႇၸႃႇၼႆႉ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ၵူၼ်းႁဝ်းၼႆႉၼႆႉ ပေႃးတၢႆၵႂႃႇၼႆႉ ၵွပ်ႈပိူဝ်ႈၵိူတ်ႇမႃးပဵၼ်ၽဝၸၢတ်ႈၵူၼ်းၼိုင်ႈၸၢတ်ႈ မျၢတ်ႈၼႆႉၵေႃႈ ယႃႇပေႁႂ်ႈသုမ်းဝႃႈ။ မၢင်ၵေႃႉၼႆႉ မၼ်းသုမ်း ၵိူတ်ႇၵေႃႈၵိူတ်ႇမႃးၸိူင်ႉၼႆ မိူဝ်ႈဢမ်ႇပႆႇၵိူတ်ႇၼၼ်ႉ မုင်ႈမွင်းၶႂ်ႈၵိူတ်ႇ ၶႂ်ႈပဵၼ်ၵူၼ်းဝႃႈ။ မိူဝ်ႈႁဝ်းယင်းတိုၵ်ႉယူႇၼႂ်းဢပႄႇသီႇၽုမ်ႇၼႆႉ ပဵၼ်သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃႇရၢႆးၼႆႉ ၶွႆႈၼႃႇ။ ၵွပ်ႈပိူဝ်ႈၵဝ်ႁဵတ်းၵၢၼ်တုၸရိူၵ်ႈမိူၵ်ႈလိူင်ႇၼႆလႄႈ ၵဝ်မႃးယူႇတီႈၼႆႈ။ ၵွပ်ႈပိူဝ်ႈၵဝ်ဢမ်ႇထွမ်ႇ ၽူႈမီးပိင်ႇၺႃႇ တၢင်းႁူႉတၢင်းမေႃၶဝ် ၵဝ်ဢမ်ႇထွမ်ႇၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼႆလႄႈ ၵဝ်လႆႈမႃးတူၵ်းတုၵ်ႉယၢၵ်ႈၶၢၼ်ၸႂ်ၼႆႉ။ ထၢင်ႇဝႃႈမၼ်းမီးတႄႉ ႁဵတ်းႁၢႆႉလႆႈႁၢႆႉ ႁဵတ်းလီလႆႈလီၼႆႉ ယွၼ်ႉပိူဝ်ႈၼၼ်ၼႆႉ ပေႃးၵဝ်လႆႈၵႂႃႇၵိူတ်ႇပဵၼ်ၽဝၸၢတ်ႈၵူၼ်းၼႆၼႆႉ ၵဝ်တေႁဵတ်းဢၢၼ်းႁဵတ်းႁႂ်ႈလီ ႁဵတ်းတၢင်းလီတိၵ်းတိၵ်း ဝၼ်းဝၼ်းၶိုၼ်းၶိုၼ်း တေၶုၵ်းၸႂ်လႆႈတိၵ်းတိၵ်းၼႆႉ မၼ်းၼႅင်ႈၸႂ်ၼႃႇဝႃႈ။ ၵွပ်ႈပိူဝ်ႈမၼ်းလႆႈၵႂႃႇၶၢမ်ႇမၼ်းၼႃႇ ဝူၼ်ႉမၼ်း ၶဝ်ၵေႃႈမုင်ႈမွင်းဝူတ်ႈ ၶဝ်ၼၼ်ႉပေႉ ၼင်ႇႁိုဝ်ၶဝ်တေလႆႈမႃးၵိူတ်ႇပဵၼ်ၵူၼ်းၼႆႉ။ ၵွပ်ႈပိူဝ်ႈတိုဝ်ႉတၢင်းတီႈဢၼ်တႃႇၵိူတ်ႇပဵၼ်ၵူၼ်းၼႆႉ မၼ်းမီးသုၼ်ႇလႆႈသုၼ်ႇပဵၼ် မိူၼ်ႁဝ်းမီးငိုၼ်းယူႇၼႂ်းထူင်ႁဝ်း ၼႂ်းသႃႇၼႂ်းသွင်းႁဝ်းၼႆႉ ႁဝ်းၶႂ်ႈလႆႈသင်ၼႆၵေႃႈ ႁဝ်းလူဝ်ႇၵႂႃႇႁႃသိုဝ်ႉဢဝ်ၼႂ်းၵၢတ်ႇမၼ်း။ ၵိူတ်ႇပဵၼ်ၵူၼ်းၼႆႉ မၼ်းတႃႇတေလိူၵ်ႈပဵၼ်သင်ၵေႃႈလႆႈဝႃႈ ပေႃးႁဝ်းမႃးၵိူတ်ႇၼႂ်းမိူင်းၶူင်းၵၢင် ဢမ်ႇတေႃႈလႃႈဝႃႈ ဢပႄႇသီႇၽုမ်ႇမိၵူၺ်းဝႃႈ ဢၼ်ၶွႆၵူၼ်းၼႆႉ ၽီၵေႃႈၶွႆၵူၼ်းဝႃႈ ဢဝ်တင်ႈတႄႇၽီၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈ ၸၼ်ႉႁူၵ်းၼႆႉ သၢင်ႈၶဝ်လႄႈသင်ၼႆၵေႃႈ ယင်းတိုၵ်ႉၶွႆၵူၼ်းယူႇဝႃႈ။ ၵွပ်ႈပိူဝ်ႈသင်ၼႆ ၽီမၢင်ၵေႃႉၼႆႉၵေႃႈ ပိူဝ်ႈၶဝ်လႆႈမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈၼႆႉ မၢင်ၵေႃႉၼႆႉၵေႃႈ ယူႇၵႆၵႆလႄႈ ယုမ်ႉသႂ်ႇၵႂႃႇဝႃႈ။ ဢၼ်ၸဝ်ႈသင်ႇၶႃႇရႁၢၼ်းၶဝ် မႃးႁၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ ဢႅဝ်ႇႁႃလႄႈ တုင်းသွမ်း ယူႇၸွမ်းသိၼ် ၵိၼ်ၸွမ်းထမ်း ယူႇၸွမ်းဝိၼႆးၼႆႉ ၵေႃႈလီႁူမ်ၸူမ်းမူႇ ၵေႃႈတႄႉယုမ်ႉသႂ်ႇ ၵေႃႈတႄႉယုၵ်ႉမိုဝ်းဝႆႈၸိူင်ႉၼၼ်။ ဢၼ်ၼႆႉ ၽီၸုမ်းၼိုင်ႈဝႃႈ။ ၽီၸုမ်းထူၼ်ႈသွင်ၼၼ်ႉၼႆႉ ယုမ်ႉၵေႃႈယုမ်ႉသႂ်ႇ ဝႆႈၵေႃႈဝႆႈ သမ်ႉပတ်းတီႈယူႇတၼ်းသဝ်းပၼ် ဢွင်ႈတီႈဢၼ်ၸဝ်ႈၶဝ်တေလႆႈယူႇလႆႈသဝ်းၼၼ်ႉ လုမ်းလႃးတူၺ်းထိုင်ပတ်းၽဵဝ်ႈ မိူၼ်တၵႃႇႁဝ်းၶဝ် ႁၼ်ၼႆႉ မႃးပတ်းၽဵဝ်ႈ ယိူဝ်ႈယႃႈယိူၵ်ႈယၵ်ႉၼေႃႈ ဢွင်ႈဝႃႈမၼ်းၵႂၢင်ႈ သမ်ႉပဵၼ်ၶၢဝ်းယၢမ်းႁႅင်ႈ ဝႂ်မႆႉသမ်ႉၼမ်ၼႆႉၵေႃႈ ဢွၼ်ၵၼ်လၢင်ႉႁူင်ႈၼမ်ႉ ဢွၼ်ၵၼ်ပတ်းတီႈယူႇတၼ်းသဝ်း ၸိူင်ႉၼႆၵေႃႈ ႁဝ်းဢွၼ်ၵၼ်ပတ်းဝတ်ႉဝႃးၽႃသိူဝ်ႇ ဢၼ်ၼႆႉၸုမ်းၼိုင်ႈဝႃႈ။ ၸုမ်းထႅင်ႈသူၼ်သၢမ်ၼၼ်ႉၼႆႉၶႃႈ ဝႆႈၵေႃႈဝႆႈ ပတ်းၵေႃႈပတ်းဝႃႈ သမ်ႉလႆႈတၵ်းၼမ်ႉလႆႈသင် လႆႈႁဵတ်းဝေႇယႃႇဝဵတ်ႉၸလႆႈသင် လႆႈၵၢပ်ႈၶဝ်ႈသွမ်းၽၵ်းသွမ်းလႆႈသင် ဢၼ်ၼႆႉၵေႃႈၸုမ်းၼိုင်ႈဝႃႈ ၸုမ်းထူၼ်ႈသၢမ်ၼႆႉ။ လႄႈၼႂ်းၸုမ်းထူၼ်ႈသီႇၼၼ်ႉၼႆႉၶႃႈ ဝႆႈၵေႃႈဝႆႈ ပတ်းၵေႃႈပတ်း ႁဵတ်းဝေႇယႃႇဝဵတ်ႉၸၵေႃႈႁဵတ်း ၵၢပ်ႈၶဝ်ႈသွမ်းၽၵ်းသွမ်းၵေႃႈလႆႈၵၢပ်ႈယူႇ။ လိူဝ်သေၼၼ်ႉၼႆႉ သမ်ႉလႆႈပႂ်ႉလႄႈ မႃးပႂ်ႉထွမ်ႇတြႃး မိူၼ်ယေႃးၵီႇႁဝ်းၶဝ်ၼႆႉၵေႃႈ မၢင်ၵေႃႉၵေႃႈ ႁဵတ်းဝေႇယႃႇဝဵတ်ႉၸ မီးၶၢဝ်းယၢမ်းတိုဝ်ႉတၢင်းၼႆႉ ပေႃးပႂ်ႉၶမ်ႈမႃးၵေႃႈ မႃးၼင်ႈတြႃးၸွမ်း ႁႂ်ႈမိူၼ်ၸိူင်ႉၼၼ်ၼႆႉ မၢင်ၵေႃႉၵေႃႈ တေထွမ်ႇဢဝ်ၸိူင်ႉၼၼ်။ ဢၼ်ၼႆႉၵေႃႈ ၽီၸုမ်းထူၼ်ႈသီႇ။ ၽီၸုမ်းထူၼ်ႈႁႃႈၼႆႉ ႁပ်ႉတွၼ်ႈဝႆႈသႃ ပၼ်တီႈယူႇတၼ်းသဝ်း လုမ်းလႃးႁဵတ်းဝေႇယႃႇဝဵတ်ႉၸ ထွမ်ႇတြႃး လိူဝ်သေၼၼ်ႉၵေႃႈ သမ်ႉဢဝ်ၶဝ်ႈဢူၵ်းၶဝ်ႈၸႂ်ဝႃႈ တြႃးၼႆႉ ဢဝ်ၶဝ်ႈသႂ်ႇၼႂ်းဢူၵ်းၼႂ်းၸႂ် ဢေႃႈ တႄႉဢေႃႈ မီးတႄႉဢေႃႈ ပဵၼ်တႄႉဢေႃႈၼေႃႈ တြႃးၼႆႉ ပဵၼ်သဵတ်ႈၸႃႇတႄႉ မၢၼ်ႇမႅၼ်ႈၸိုဝ်ႈၸႂ်ႈတႄႉ မီးလွင်ႈတၢင်းယုမ်ႇယမ်ၼႆႉ ဢဝ်ၶဝ်ႈဢူၵ်းၶဝ်ႈၸႂ် ဢၼ်ၼႆႉၵေႃႈ ထူၼ်ႈႁႃႈ ၽီထူၼ်ႈႁႃႈ။ ၽီထူၼ်ႈႁူၵ်းၼႆႉ ၵိုင်ႇ ႁူမ်ၸူမ်းႁပ်ႉတွၼ်ႈၼႆႉ ဢမ်ႇၵႃး ပၼ်တီႈယူႇတၼ်းသဝ်း ပတ်းပတ်းပဵဝ်ပဵဝ် သၢမ်မႃး ႁဵတ်းဝေႇယႃႇဝဵတ်ႉၸ သီႇမႃး လႆႈမႃးထွမ်ႇ ႁႃႈမႃးၼႆႉ မီးလွင်ႈတၢင်းယုမ်ႇယမ် ႁူၵ်းမႃး သမ်ႉလႆႈၶဝ်ႈမႃးၸၢင်ႈတိုဝ်းၵမ် မီးယူႇၽီႁူၵ်းၸုမ်းဝႃႈ။ ပေႃးဝႃႈထိုင်ၶမ်ႈမႃးၼႆႉ ၵၢင်ၶမ်ႈမႃး တဵင်ႈၶိုၼ်းၼၼ်ႉ ၵွပ်ႈပိူဝ်ႈၶုၼ်ၽီၶဝ်ၼၼ်ႉ ၸုမ်းၽီၶဝ်ၼၼ်ႉ မႃးဝႆႈသႃၽြႃးပဵၼ်ၸဝ်ႈ မႃးတွင်ႈထၢမ်ၽြႃးပဵၼ်ၸဝ်ႈၼႆႉ ပၢႆးၵၢင်ၶိုၼ်းဝႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇၵႆႉၵိုတ်းလႄႈ ဢမ်ႇလႆႈၵိုတ်းလႆႈလိုဝ်ႈ။ ပေႃးဝႃႈၸုမ်းၽီၶဝ်မိူဝ်း ၸုမ်းသၢမ်ႁင်းမႃး ပေႃးၸမ်ၼႃႈမိူင်းလႅင်းမႃးၼႆႉ ၶုၼ်သၢင်ၶဝ်သမ်ႉမႃး မႃးပဵၼ်ၸုမ်းလႂ်ၸုမ်းၼိုင်ႈ။ ပေႃးၸမ်မိူင်းလႅင်းမႃးၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ဢဝ်ၺၢၼ်ႇတႃသႅင်ၼႆႉ လၢတ်ႈတူၺ်းဝႃႈ ဝၼ်းမိူဝ်ႈၼႆႉ ထုၵ်ႇလီၵႂႃႇၶျွတ်ႈၽႂ်ၼႆ။ ၽြႃးပဵၼ်ၸဝ်ႈၼႆႉ ဢမ်ႇၵႆႉလႆႈၵိုတ်းလႆႈလိုဝ်ႈ တေႃႇတႄႉ ၵိုတ်းလိုဝ်ႈၸူဝ်ႈၵႅပ်ႉၸူဝ်ႈၶၢဝ်း။ လိူဝ်သေၼၼ်ႉၵေႃႈ ႁေႃးတြႃးပၼ်ၽီၶဝ်သၢင်ၶဝ် ၵွပ်ႈပိူဝ်ႈၶၢဝ်းယၢမ်းမၼ်းၸဝ်ႈၵေႃႈ ပွတ်းၼႃႇၼႆလႄႈ ဢမ်ႇလႆႈၵိုတ်းလႆႈလိုဝ်ႈ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ ႁဵတ်းၵၢၼ်ပုၼ်ႈတႃႇပိူၼ်ႈတင်းၼမ် ႁဵတ်းတႃႇပရႁိတ ပုၼ်ႈတႃႇဝေႇၼေယသတ်ႉတဝႃႇ ဢၼ်ထုၵ်ႇလီ ထုၵ်ႇႁပ်ႉၶၢမ်ႇဢဝ် လွင်ႈတၢင်းၵၢၼ်လီၵုသူဝ်ႇ လွင်ႈတၢင်းတႃႇတေဢွၵ်ႇပူၼ်ႉမူၼ်ႉလွတ်ႈၼၼ်ႉ ပဵၼ်ၸိူင်ႉၼၼ်။ ၶႃႈၼႆႉ ၽီၸုမ်းတူဝ်ၼိုင်ႈၼၼ်ႉၼႆႉ ပေႃးလူင်းမႃးယဝ်ႉၼႆၵေႃႈ မႃးဝႆႈသႃၽြႃးပဵၼ်ၸဝ်ႈ မိူဝ်ႈၶႃႈႁဝ်းတိုၵ်ႉယူႇၼႂ်းမိူင်းၶူင်းၵၢင်ၼႆႉ လူႇၵေႃႈ ၶႃႈၶဝ်ဢမ်ႇလႆႈလူႇ တၢၼ်းၵေႃႈဢမ်ႇလႆႈတၢၼ်း ၵူၺ်းၵႃႈ တေႃႇတႄႉလႆႈယုမ်ႉ လႆႈဝႆႈသႃႁပ်ႉတွၼ်ႈၸဝ်ႈၶဝ်ၵူၺ်းၶႃႈၼႆ။ ယွၼ်ႉပိူဝ်ႈၼၼ်လႄႈ ၶႃႈႁဝ်းၶဝ်တၢႆယဝ်ႉၼႆၵေႃႈ လႆႈမႃးပဵၼ်ၶုၼ်ၽီ ၸုမ်းၽီၼႆႉ တွၼ်ႈၼၼ်ႉ ပႆႇႁဵတ်းသင်တိူဝ်ႉဝႃႈၼႆ မေႃႁူမ်ၸူမ်း ၸေႇတၼႃႇ ပေႃးႁဝ်းမေႃဝႆႉၸႂ်ၸေႇတၼႃႇၼႆၵေႃႈ ပဵၼ်ၵုသူဝ်ႇယႂ်ႇၼင်ႇၵဝ်ႇ၊ ဢမ်ႇၸႂ်ႈဝႃႈ ဢမ်ႇပဵၼ်ၵုသူဝ်ႇ။ မိူၼ်ႁဝ်းဝႃႈမႃး ပိုတ်ႇႁူဝ်မႃး ထိုင်တဵင်ႈႁဝ်းၼႃႇ။ ၵွပ်ႈပိူဝ်ႈၼၼ်ၼႆၵေႃႈ ၵူႈၸိူဝ်ႉၵူႈသၢမ်သႅၼ်းပိူင်ၼႆႉ ၶႃႈၶဝ်ဢမ်ႇလႆႈႁဵတ်းတဵမ်ထူၼ်ႈ ယွၼ်ႉၵုသူဝ်ႇဢိတ်းဢွၼ်ႇဢိတ်းၼိုင်ႈ ပွၵ်ႈလဵဝ်ၵူၺ်းလႄႈ ၶိုဝ်းၶႃႈၶဝ်ၼႆႉ မႃးႁွတ်ႈထိုင်မိူင်းၽီဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈၶဝ်ဢမ်ႇပႆႇဝႃႈတဵမ်ထူၼ်ႈဝႃႈ။ ၵွပ်ႈပိူဝ်ႈဝႃႈ ၽီဢၼ်ၸၼ်ႉသုင်ၼိူဝ်ၶႃႈၶဝ်ၼႆႉ တိုၵ်ႉမီးတင်းၼမ်ဢေႃႈ။ သင်ဝႃႈ ဝၼ်းၼႃႈထႃႈပၢႆမႃးၼႆႉ ၶႃႈၶဝ်မႃးၵိူတ်ႇပဵၼ်ၵူၼ်းယဝ်ႉၼႆ ၶႃႈၶဝ်တေမႃးႁဵတ်းလီလီဝႃႈ တၢၼ်ႇတၢင်းလီၼႆႉ ႁႂ်ႈထိုင်ပေႃးတဵမ်တဵမ်ထူၼ်ႈထူၼ်ႈဝႃႈ။ ယွၼ်ႉပိူဝ်ႈၼၼ်ၵေႃႈ ၶဝ်ၵေႃႈ ပဵၼ်ၸႂ်ၵဝ်ႇသဝ်ႈဝႃႈ မွင်မၼ်းၸၢင်ႈႁဵတ်းဢဝ်ဝႃႈ ၼႂ်းၵၢၼ်ၼႆႉ ပေႃးပဵၼ်ၽီဢေႃႈ မၼ်းပျေႃႇပူၼ်ႉတီႈၼႃႇလူးၼေႃႈ။ တေမႃးၼင်ႈတုၵ်ႉၶ တေမႃးႁႃတုၵ်ႉၶၵေႃႈ ႁႃဢမ်ႇႁၼ်ၼၼ်ႉၼႃႇ၊ ၸွင်ႇဝႃႈမၼ်းယၢပ်ႇၼႃႇ၊ ပေႃးႁၼ်သုၶ ဢမ်ႇႁၼ်တုၵ်ႉၶၼႆႉ ယဝ်ႉၵေႃႈ ပွၵ်ႈမိူဝ်း ပဵၼ်ဢၼ်ၸႂ်ၵဝ်ႇသဝ်ႈဝၢင်းမွင်ၶဝ်။ ၽြႃးပဵၼ်ၸဝ်ႈ ဢမ်ႇၸၢင်ႈၸွႆႈ ၶွင်ၶဝ်မီးၶၼၢတ်ႈၼႆႉလူး။ မဵဝ်းဢမ်ႇၸၢင်ႈၸွႆႈ ၽြႃးဢမ်ႇၸၢင်ႈၸွႆႈၼင်ႇၵဝ်ႇဢႃႈၼႆႉ၊ ၶႂ်ႈၸွႆႈၵေႃႈ ဢမ်ႇၸၢင်ႈၸွႆႈၼင်ႇၵဝ်ႇဢႃႈ။ မၼ်းၵေႃႈ ၵုသူဝ်ႇၽႂ်ၵုသူဝ်ႇမၼ်းဝႃႈ၊ ပေႃးပဵၼ်ၸိူင်ႉၼၼ်မႃးၵေႃႈ ၵႃႈၼႆႉ ၽီၸုမ်းထူၼ်ႈသွင်ၼၼ်ႉၼႆႉ ပွၵ်ႈၶိုၼ်းလူင်းမႃးဝႆႈသႃၽြႃးပဵၼ်ၸဝ်ႈ။ ဢေႃႈ ၶႃႈႁဝ်းတႄႉၵေႃႈ ငဝ်းႁိူဝ်ႈၶဝ်ၵေႃႈလႅင်းၼႃႇ ၶႅမ်ႉလိူဝ်ဢၼ်ၸုမ်းဢွၼ်တၢင်း မႃးဝႆႈသႃၽြႃးပဵၼ်ၸဝ်ႈ။ ဢေႃႈ ၶႃႈႁဝ်းတႄႉၵေႃႈ ၽုင်းတၶူဝ်းလႆႈၶႅမ်ႉလိူဝ်ဢၼ်ၽီၸုမ်းမိူဝ်ႈၸဝ်ႉ။ ၵွပ်ႈပိူဝ်ႈမိူဝ်ႈသႃႇသၼႃႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈတိုၵ်ႉယူႇသဝ်း ၶႃႈႁဝ်းၶဝ်တိုၵ်ႉပဵၼ်ၵူၼ်းယူႇၼႆၼႆႉ ၶႃႈႁဝ်းၶဝ်တႄႉၼႆႉၵေႃႈ လႆႈပတ်းပတ်းၽဵဝ်ႈၽဵဝ်ႈ ပၼ်တီႈယူႇတၼ်းသဝ်း ၸိူင်ႉၼႆ။ ဢေႃႈ ၼႆဝႃႈ လႆႈဝႆႈသၢမ်ၵႃႈ လႆႈပတ်းလႆႈၽဵဝ်ႈ လႆႈပၼ်တီႈယူႇတၼ်းသဝ်း ၶဝ်ၸဝ်ႈၼႆလႄႈ ၵွပ်ႈပိူဝ်ႈၵုသူဝ်ႇၽွၼ်းလီဢၼ်ၼႆႉၼႆႉ ဢွၼ်ၶႃႈႁွတ်ႈထိုင်မိူင်းၽီဝႃႈ ၵေႃႈၶႅမ်ႉလိူဝ်ဢၼ်ၽီၸုမ်းၸဝ်ႈ။ ၵူၺ်းၵႃႈ ဢမ်ႇပႆႇတဵမ်ထူၼ်ႈဝႃႈ လွင်ႈၽုင်းတၶူဝ်းလႄႈသင် လွင်ႈဢၼ် တႃႇတေယူႇၼႂ်းၵၢင်ၵႄႈၽီၶဝ်ၸိူဝ်းၼၼ်ႉ ၼႂ်းၽီၸုမ်းယႂ်ႇၸုမ်းလူင်ၵေႃႈ ဢမ်ႇယူႇလႆႈ။ ၵွပ်ႈပိူဝ်ႈငဝ်းၶဝ်မၼ်းႁႅင်းၼႃႇ။ ၵူၼ်းႁဝ်းပေႃးမီးၽုင်းၵၢမ်ႇၼႂ်းမိူင်းၽီၼႆႉ ငဝ်းမၼ်းႁႅင်းဝႃႈ။ ပေႃးၽုင်းၵၢမ်ႇႁဝ်းၵႄႇၼႆႉ မိူၼ်ၼင်ႇလိူၼ်ဝႃႈ မိူၼ်ၼင်ႇလၢဝ်ဝႃႈ။ ပေႃးၽုင်းၵၢမ်ႇပိူၼ်ႈယႂ်ႇၼႆႉ မိူၼ်ၼင်ႇတႃဝၼ်း၊ ပေႃးတႃဝၼ်းဢွၵ်ႇမႃးၵေႃႈ လိူၼ်ၼႆႉႁၢႆပႅတ်ႈ လၢဝ်ၼႆႉႁၢႆပႅတ်ႈ မိူၼ်ၼၼ် ၸၢင်ႈယူႇၸွမ်းဝႃႈ။ ၵွပ်ႈၼၼ် ၶႃႈၶဝ်ဢမ်ႇလႆႈႁဵတ်းၵၢၼ်လီၵုသူဝ်ႇတဵမ်ထူၼ်ႈၼႆၼႆႉ ယွၼ်ႉပိူဝ်ႈၼၼ် ၶႃႈၶဝ်ၼႅင်ႇၸႂ်ၼႃႇ။ သင်ဝႃႈမႃးၵိူတ်ႇၽဝၸၢတ်ႈမႂ်ႇ ပဵၼ်ၵူၼ်းၼႆၸိုင် ၶႃႈၶဝ်တေႁဵတ်းတဵမ်တဵမ်ထူၼ်ႈထူၼ်ႈဝႃႈ ၵုသူဝ်ႇၼႆႉ။ ယွၼ်ႉပိူဝ်ႈၼၼ်လႄႈ ၶႃႈၶဝ်ဢမ်ႇတဵမ်ထူၼ်ႈၼႆလႄႈ ပဵၼ်ၶီၸႂ်မွင်ၸႂ်ၵေႃႈ ဝႆႈသႃၽြႃးပဵၼ်ၸဝ်ႈၵေႃႈ ပွၵ်ႈမိူဝ်းၶိုၼ်းဝႃႈ။ ၽီၸုမ်းထူၼ်ႈသၢမ်ၼၼ်ႉၼႆၵေႃႈ လူင်းမႃးဝႆႈလဝ်ႈလၢတ်ႈမိူၼ်ၼၼ်။ ၶႃႈၶဝ်တႄႉၼႆၵေႃႈ လႆႈပတ်းလႆႈၽဵဝ်ႈ တီႈယူႇတၼ်းသဝ်း လိူဝ်သေၼၼ်ႉၼႆၵေႃႈ လႆႈဝႆႈလႆႈသႃ လိူဝ်သေၼၼ်ႉၵႃႈၼႆ သမ်ႉလႆႈႁဵတ်းဝေႇယႃႇဝိၸႃႉ လႆႈလုမ်းလႃး လႆႈလူႇလႆႈတၢၼ်း ၶဝ်ႈၼမ်ႉတၢင်းၵိၼ်ၼႆလႄႈ ယွၼ်ႉၼၼ်ၼႆလႄႈ ၽုင်းတၶူဝ်းၶႃႈၶဝ်ၼႆႉ ၶႅမ်ႉလိူဝ်ဢၼ်မိူဝ်ႈၸဝ်ႉဢေႃႈ၊ ငဝ်းလႅင်းၶဝ်သမ်ႉ ၶႅမ်ႉလိူဝ်ဢၼ်မိူဝ်ႈၸဝ်ႉတင်းမူတ်း။ ၵူၺ်းၵႃႈ တဵမ်ထူၼ်ႈၼႃႇ ဢမ်ႇပႆႇတဵမ်ထူၼ်ႈဝႃႈ။ ၵွပ်ႈပိူဝ်ႈၵုသူဝ်ႇၼႆႉ ဢမ်ႇထိုင်တီႈဝႃႈ။ ယွၼ်ႉၼၼ်လႄႈ ဢၼ်ၽီဢၼ်ၸၼ်ႉသုင်ၼႆႉ ၶႃႈၶဝ်ၼႆႉမီးဢေႃႈ၊ ၶႃႈၶဝ်ယင်းတိုၵ်ႉၶွႆယူႇ တိုၵ်ႉၶႂ်ႈလႆႈယူႇၼႆလႄႈ ၶႃႈၶဝ်ဢမ်ႇပႆႇပဵင်းပေႃးၸႂ်။ ယွၼ်ႉပိူဝ်ႈၼၼ်လႄႈ ပေႃးၵိူတ်ႇမႃးပဵၼ်ၽဝၸၢတ်ႈၵူၼ်းမိူဝ်ႈလႂ်လႄႈ ၶႃႈၶဝ်ၵေႃႈမႃးႁဵတ်းတၢင်းလီ ထိုင်ပေႃးတဵမ်ထူၼ်ႈၶႃႈၼႆ။ ၽီၸုမ်းၼႆႉၵေႃႈ ၶဝ်ၵေႃႈပဵၼ်ၸႂ်ဢၼ်ၶီၸႂ်မွင်ၸႂ်ၵေႃႈ ပွၵ်ႈမိူဝ်းႁင်းၽႂ်ႁင်းမၼ်း။ ၵႃႈၼႂ်းၸုမ်းထူၼ်ႈသီႇမႃး ၵေႃႈမႃးလဝ်ႈလၢတ်ႈၼႄ ၶႃႈၶဝ်တႄႉ ပတ်းၽဵဝ်ႈၵေႃႈပတ်းၽဵဝ်ႈ၊ တီႈယူႇတၼ်းသဝ်းၵေႃႈႁဵတ်းပၼ်၊ လွင်ႈၼမ်ႉၶဝ်ႈသွမ်းၵေႃႈ လူႇတၢၼ်းပၼ်။ လိူဝ်သေၼၼ်ႉၵႃႈၼႆၵေႃႈ သမ်ႉလႆႈထွမ်ႇတြႃး ႁပ်ႉဢဝ်သိၼ်လႄႈသင် လႆႈထွမ်ႇတြႃး တီႈၸဝ်ႈၶဝ်ႁေႃးဝႆႉၼႆလႄႈ ထွမ်ႇၸိူင်ႉၼၼ်လႄႈ မီးလွင်ႈတၢင်းပီႇတိ သေႃးမၼသ ထွမ်ႇပႆႇၶဝ်ႈၸႂ်တိူဝ်ႉ တေႃႈတႄႉလႆႈထွမ်ႇ ၵတ်းၵတ်းယဵၼ်ယဵၼ် ထွမ်ႇမႃး လႄႈဝႃႈ ၶဝ်ႈဢူၵ်းၶဝ်ႈၸႂ်တိူဝ်ႉဝႃႈ တေႃႇထိုင်တြႃးပေႃးသုတ်း တေႃႇထိုင်ႁပ်ႉသိၼ်ပေႃးယဝ်ႉၵႂႃႇၼႆလႄႈ ယွၼ်ႉပိူဝ်ႈၼၼ်ၼႆလႄႈ ၽုင်းၶႃႈၶဝ်တႄႉၵေႃႈ ၶႅမ်ႉလိူဝ်ဢၼ်ၽီၸုမ်းၸဝ်ႈဢေႃႈ။ မိူၼ်ၸဝ်ႈၽြႃးပဵၼ်ၸဝ်ႈႁၼ်ၼႆႉ ငဝ်းႁိူဝ်ႈၵေႃႈ မိူၼ်မိူဝ်ႈၸဝ်ႉ တီႈဝႃႈတဵမ်ထူၼ်ႈၼႃႇ ဢမ်ႇပႆႇတဵမ်ထူၼ်ႈၶႃႈ။ တီႈဢၼ်မီးၽုင်းတၶူဝ်းလိူဝ်ၶႃႈၶဝ်ၼႆႉ မီးဢေႃႈၼႆ။ ယွၼ်ႉပိူဝ်ႈၼၼ်လႄႈ ပေႃးၵိူတ်ႇမႃးပဵၼ်ၽဝၸၢတ်ႈၵူၼ်းၼႆၼႆႉ ၶႃႈၶဝ်တေႁဵတ်းတႄႉတေႁဵတ်းၼႃႇ ႁိုင်ပေႃးတဵမ်ထူၼ်ႈၶႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ၸႂ်မွင်ၸႂ်လႄႈ ပွၵ်ႈမိူဝ်းၶိုၼ်းမႃး။ ၵေႃႈၼႆ ၽီၸုမ်းထူၼ်ႈႁႃႈၵေႃႈ လူင်းမႃး မႃးဝႆႈသႃၽြႃးပဵၼ်ၸဝ်ႈ။ ၼႆႉၵေႃႈ ၽီၸုမ်းထူၼ်ႈႁႃႈၼႆႉၼႆႉ ပတ်း ဝႆႈသႃ ႁပ်ႉတွၼ်ႈတီႈယူႇတၼ်းသဝ်း လူႇတၢၼ်းၶဝ်ႈၼမ်ႉ ၶဝ်ႈသွမ်းၽၵ်းသွမ်း ယဝ်ႉၵေႃႈထွမ်ႇတြႃး။ လိူဝ်သေၼၼ်ႉ ဢဝ်ၶေႃႈတြႃးၼၼ်ႉ မႃးၶဝ်ႈဢူၵ်းၶဝ်ႈၸႂ် ဝူၼ်ႉထတ်းသၢင်တူၺ်း။ ဢေႃႈ တြႃးၼႆႉ ၸႂ်ႈတႄႉ မၢၼ်ႇတႄႉ ၸိုဝ်ႈတႄႉ မီးတႄႉၼေႃႈ ဢဝ်ၶဝ်ႈဢူၵ်းၶဝ်ႈၸႂ် ယေႃးၼီႇသေႃးမၼသိၵႃႇရ ယုမ်ႇယမ်သတ်ႉထႃႇလႄႈ ၵေႃႈၶႅမ်ႉလိူဝ်ဢၼ်ၽီၸုမ်းသီႇၸုမ်းၼၼ်ႉၶႃႈဢေႃႈ ၼႆဝႃႈ။ ငဝ်းႁိူဝ်ႈၶဝ်ၵေႃႈ လႅင်းလိူဝ်ဢၼ်ၸုမ်းသီႇၸုမ်းၼၼ်ႉဝႃႈ။ ယွၼ်ႉပိူဝ်ႈၼၼ် ၼႆဝႃႈ တဵမ်ထူၼ်ႈၼႃႇ ပႆႇတဵမ်ထူၼ်ႈၶႃႈ ၽြႃးပဵၼ်ၸဝ်ႈဝႃႈ။ ဢၼ်ၽီဢၼ်ၸၼ်ႉသုင်လိူဝ်ၶႃႈၶဝ်ၼႆႉ မီးဢေႃႈ။ ပိူဝ်ႈဝႃႈ ၵိူတ်ႇမႃးပဵၼ်ၽဝၸၢတ်ႈၵူၼ်းပၢၼ်လႂ်ၼႆႉ ၶႃႈၶဝ်တေႁဵတ်းႁိုဝ် ပေႃးတဵမ်ထူၼ်ႈၵွၼ်ႇ။ ၵွပ်ႈပိူဝ်ႈၶႃႈၶဝ် တေႃႈတႄႉ ၼိုင်ႈပွၵ်ႈၵူၺ်းၼင်ႇၵဝ်ႇဝႃႈၼႆႉ ဢမ်ႇၸႂ်ႈဝႃႈၵႆႉၵႆႉ ဢမ်ႇၸႂ်ႈၼင်ႇၵဝ်ႇ တေႃႈတႄႉ လႆႈထူပ်းလႆႈၺႃးပွၵ်ႈလဵဝ်ၵူၺ်းဝႃႈ။ ယၢမ်းမိူဝ်ႈၼၼ်ႉၼႆႉ မႃးဝႆႈသႃၽြႃးပဵၼ်ၸဝ်ႈၵေႃႈ ပဵၼ်ဢၼ်ၼွႆႉၸႂ်မွင်ၸႂ်ၼႆႉ ပွၵ်ႈမိူဝ်းၶိုၼ်းဝႃႈ။ ၵမ်းၼႆႉ ၽီၸုမ်းထူၼ်ႈႁူၵ်းၼႆႉၼႆႉ မၼ်းၸင်ႇလႆႈမႃးဝႆႈသႃၽြႃးပဵၼ်ၸဝ်ႈ။ ဢေႃႈ ၶႃႈႁဝ်းၼႆႉ ၽုင်းတႃႇၶူဝ်း ၽုင်းၵမ်ႇၵေႃႈ ၶႅမ်ႉလိူဝ်ၶဝ် ဢၼ်ၽီႁႃႈၸုမ်းၼၼ်ႉၶႃႈ ၼႆဝႃႈ။ ၶႃႈႁဝ်းတႄႉၵေႃႈ လႆႈႁဵတ်းတဵမ်တဵမ်ထူၼ်ႈထူၼ်ႈယဝ်ႉၶႃႈ။ လႆႈႁပ်ႉတွၼ်ႈဝႆႈသႃ ပတ်းၽဵဝ်ႈတီႈယူႇတၼ်းသဝ်း ပၼ်ၶဝ်ႈဢၢၼ်ႇ ၵၢပ်ႈၶဝ်ႈသွမ်းၽၵ်းသွမ်း ယဝ်ႉၵေႃႈ လႆႈထွမ်ႇယိၼ်းတြႃး။ လိူဝ်သေၼၼ်ႉၼႆၵေႃႈ သမ်ႉလႆႈမီးလွင်ႈတၢင်းပီႇတိၸူမ်း သေႃးမၼတ်ႉသ ႁူမ်ၸူမ်း ၼိပ်ႉၸၢၵ်ႈၼႃႇ တြႃး ၶဝ်ႈဢူၵ်းၶဝ်ႈၸႂ်ၼႃႇ။ လိူဝ်သေၼၼ်ႉ ၶႃႈႁဝ်းၵေႃႈ လႆႈၵျၢင်ႉတိုဝ်းၵမ်တြႃး တေႃႇထိုင်ပေႃးၶဝ်ႈဢူၵ်းၶဝ်ႈၸႂ်လႄႈ ၶၢမ်ႈပူၼ်ႉၵႂႃႇတၢင်းၽင်ႇပုၼ်ႉ။ လႆႈဝႃႈ ၶႃႈႁဝ်းၼႆႉ ဢမ်ႇမီးဢေႃႈၶႃႈ လွင်ႈတၢင်းဢၼ်ၼွႆႉၸႂ် လွင်ႈတၢင်းဢၼ်မွင်ၸႂ် ၶႃႈႁဝ်းၼႆႉ တဵမ်ထူၼ်ႈၵူႈၸိူဝ်ႉၵူႈသမ်ႇသႅၼ်းပိူင်ၶႃႈဢေႃႈ ၽြႃးပဵၼ်ၸဝ်ႈ။ လႆႈဝႃႈပဵၼ်ၽီဢရိယႃႇ ပေႃးပဵၼ်ၼၼ် ပေႃးပဵၼ်ၼၼ်ၵေႃႈ မႃးလဝ်ႈလၢတ်ႈၽြႃးပဵၼ်ၸဝ်ႈယဝ်ႉၼႆၵေႃႈ ၶဝ်ၵေႃႈပွၵ်ႈမိူဝ်းၶိုၼ်း ၼႂ်းၽီႁူၵ်းၸုမ်းၼၼ်ႉ။ ႁဝ်းမႃးထတ်းသၢင်တူၺ်းၼႆႉ ပိူၼ်ႈၵေႃႈၶွႆႁဝ်းၼႃႇ ဢၼ်ၼႆႉ။ ဢၼ်ႁဝ်းပဵၼ်ၵူၼ်းၼႆႉလူး ႁဝ်းသမ်ႉမီးလွင်ႈတၢင်းသူးတွင်းမုင်ႈမွင်းၸိူင်ႉႁိုဝ်လႃႇ ၵမ်းၼၼ်ႉ။ ဢေႃႈ ၶႃႈႁဝ်းၶဝ်လႆႈလူႇလႆႈတၢၼ်းၼႆႉၼႆၵေႃႈ ၵိူတ်ႇမႃးၽဝၸၢတ်ႈလႂ်ပၢၼ်လႂ် လႆႈပဵၼ်ၵူၼ်းလီ ၽီလႄႈ ၽီမျၢတ်ႈ ႁိုဝ်လႆႈၵိၼ်လိူင်ႇလူႇလိူင်ႇ ႁိုဝ်လႆႈႁၢင်ႈလီႁၢင်ႈငၢမ်း ႁိုဝ်လႆႈမၢၵ်ႈမီးလီပဵၼ်လိူဝ်ၵဝ်ႇ ယႃႇပေႁႂ်ႈမီးလွင်ႈတၢင်းဢိုပ်းတၢင်းယၢၵ်ႇ။ ႁဝ်းၵေႃႈတေယုမ်ႇမႃးသူးတွင်းဢၼ်ၼၼ်ႉၵူၺ်းယဝ်ႉ။ ႁဝ်းပဵၼ်ၵူၼ်းၼႆႉ တေလႆႈသူးတွင်းၸိူင်ႉႁိုဝ်လႃႇ ပေႃးမၼ်းတေယမ်ယမ် ဢေႃႈ ၼႂ်းၽဝၸၢတ်ႈၼႆႉၼႆႉ ၶႃႈႁဝ်းၶဝ်ၼႆႉ ႁဝ်းဝႃႈ တိုၵ်ႉတိုၵ်ႉၸၢတ်ႈတေမႃးၼႆႉၼႆႉ ႁဝ်းဝႃႈၼေႃႈ ၸၢတ်ႈၼႆႉၼႆႉ သင်ၶႃႈၶဝ် လွင်ႈဢၼ်တုၵ်ႉၶ ဢၼ်လွင်ႈတၢင်းသုၶၼႆႉ မၼ်းၸၢင်ႈႁဵတ်းႁိုဝ် ပေႃးဝႃႈၶၢၼ်ႉတႄႉ မၼ်းမီးပွၵ်ႈငိုၼ်းၶမ်းတႄႉၼေႃႈ ၵုမ်ႇၵႃႈႁႃႁႃမႃး ၸၢႆႇၸၢႆႇၼႆႉ ပိူၼ်ႈႁွင်ႉဝႃႈ ၸၢႆႇၸၢႆႇ ဢမ်ႇႁႃၵေႃႈသဵင်ႈငိုၼ်းၼႃႇ။ ႁဝ်းဢမ်ႇႁႃလူး ႁဝ်းသမ်ႉၸၢႆႇၵေႃႈသဵင်ႈၵူၺ်း ငိုၼ်းၶမ်း။ မၢင်ၵေႃႉသမ်ႉႁႃႁႃ သမ်ႉၸၢႆႇ သမ်ႉမေႃသႃႇၼင်ႇၵဝ်ႇဢႃႈ။ ယုမ်ႇယမ်မႃး ပၢၼ်ၼႆႉၸၢတ်ႈၼႆႉတႄႉ ဢမ်ႇမီးယဝ်ႉၼေႃႈ။ ၵဵပ်းပေႃးသႃႇၼႆႉ တေမီးယူႇယဝ်ႉ ႁိုင်ႁိုင်ၼိုင်ႈၵေႃႉတႄႉ။ လွင်ႈတၢင်းမၢၵ်ႈမီးလီပဵၼ်ၼႆႉ ဢဝ်ဝႆႉၵမ်းၼိုင်ႈၵွၼ်ႇ ပေႃးလူဝ်ႇသူးတွင်းမၼ်းၵေႃႈႁိုဝ်။ ဢၼ်ထုၵ်ႇလီသူးတွင်းၼႆႉ ယမ်ယမ်ၼၼ်ႉ ၶိုဝ်းၶႃႈၶဝ်ၼႆႉၼႆႉ လႆႈပူၼ်ႉတုၵ်ႉၶ ယဝ်ႉၵေႃႈထိုင်သုၶၵတ်းယဵၼ်။ မိူၼ်ၼင်ႇသဵၼ်ႈတၢင်းၽြႃးပဵၼ်ၸဝ်ႈၶဝ် လႆႈမွၵ်ႇၸီႉသင်ႇလႆႈသင်ႇ မိူၼ်ၼင်ႇ လုၵ်ႈႁၵ်ႉၽြႃးပဵၼ်ၸဝ်ႈ ႁွင်ႉဢၵ်ႉၵသႃႇဝၵ မႁႃႇသႃႇဝၵၼၼ်ႉ တီႈလႆႈထူပ်းလီ တြႃးလီ တြႃးထူး တြႃးမျၢတ်ႈၼၼ်ႉတႄႉသင် မိူၼ်ၼင်ႇ ပၵတိသႃႇဝၵလႄႈ ဢရိယႃႇၶဝ်ၸဝ်ႈၼၼ်ႉ ဢၼ်လႆႈထူပ်းတြႃးလီ တြႃးထူး တြႃးမျၢတ်ႈၼၼ်ႉၼႆႉ ႁႂ်ႈၶႃႈၶဝ်ၼႆႉ ႁႂ်ႈပေႃးပွင်ႇၸႅင်ႈလႅင်းၸႂ် ႁႂ်ႈလႆႈထူပ်းၺႃး ပုၵ်ႉၵူဝ်ႇလီ ပုၵ်ႉၵူဝ်ႇမျၢတ်ႈ ဢၼ်တေမေႃၸီႉၼႄသဵၼ်ႈတၢင်းၶႃႈၶဝ်ၼႆႉ ဢွၵ်ႇပူၼ်ႉမွၼ်း ဝူတ်ႉသင်ႇသႃႇရ ဝူတ်ႉတုၵ်ႉၶ ၶၢၼ်ၸႂ်ၵမ်း။ သင်ဝႃႈဢမ်ႇၺႃးၼႆၵေႃႈ သူးတွင်းႁႂ်ႈမၼ်းၺႃးဝႃႈ။ တီႈလႂ်လႄႈ တီႈႁဵတ်းႁႂ်ႈႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈၼႆႉၼႆႉ ႁဝ်းလူဝ်ႇသွၵ်ႈႁႃဝႃႈ၊ ႁဝ်းလူဝ်ႇႁႃၶၢဝ်းယၢမ်းမႃးလႄႈႁႃဝႃႈ၊ ႁဝ်းလူဝ်ႇႁူႉတူဝ်ႁဝ်းဝႃႈ ပေႃးမိူဝ်ႈလႂ်လႄႈ ၸႂ်ႁဝ်းယင်းတိုၵ်ႉမီးၵိလေႇသႃႇၼႆႉ ယႃႇပေႁႂ်ႈမၼ်းယူႇ၊ လူဝ်ႇၶတ်းၸႂ်သွၵ်ႈႁႃဝႃႈ။ ၵွပ်ႈပိူဝ်ႈၵႃႈပၢၼ်ႁဝ်းယၢမ်းလဵဝ်ၼႆႉ ဢမ်ႇမီးသြႃႇမၼ်းလႆႈ ဢမ်ႇမီးၶူးမၼ်းလႆႈ။ ပေႃးႁဝ်းပဵၼ် တွၼ်ႈၼင်ႇပဵၼ်မႁႃႇသႃႇဝၵၵေႃႈ ယင်းလူဝ်ႇလႆႈမီးသြႃႇ၊ ပဵၼ်ဢၵ်ႉၵရသႃႇဝၵ လူဝ်ႇလႆႈမီးသြႃႇ၊ ပဵၼ်ပၵတိသႃႇဝၵၵေႃႈ ၶႅၼ်းလူဝ်ႇမီးသြႃႇ။ ပဵၼ်ဢရိယႃႇၼႆႉၵေႃႈ မိူၼ်ၵၼ်ၼႃႇ၊ လူဝ်ႇလႆႈမီးသြႃႇသုမႃးၵွၼ်ႇ တေလႆႈထိုင်လႆႈ။ ဢၼ်ဢမ်ႇလူဝ်ႇမီးသြႃႇသုမႃးၼႆႉ ပၸ်ႉၸေႇၵပုတ်ႉထႃႇလႄႈ ၽြႃးပဵၼ်ၸဝ်ႈၶဝ် ၼၼ်ႉတႄႉ ဢမ်ႇလူဝ်ႇ။ ၶဝ်လူဝ်ႇသၢင်ႈပႃႇရမီႇ ႁႂ်ႈႁိုင်ပေႃးတဵမ်ဢႃႈ၊ ၶဝ်တေလႆႈႁူႉႁၼ်တြႃးႁင်းၵူၺ်း။ ပၸ်ႉၸေႇၵပုတ်ႉထႃႇၼႆႉၵေႃႈ လႆႈႁင်းၵူၺ်း ဢမ်ႇသွၼ်ပိူၼ်ႈလႆႈ၊ ဢဝ်တူဝ်ၸဝ်ႈၵဝ်ႇပူၼ်ႉၼႆႉ။ ပေႃးပဵၼ်ၽြႃးပဵၼ်ၸဝ်ႈ ပုတ်ႉထ သမ်ႇမႃႇသမ်ႇပုတ်ႉထ ၽြႃးလူင်တႄႉ တေလႆႈသၢင်ႈထႅင်ႈပႃႇရမီႇယဝ်ႉၵေႃႈ ဢဝ်ပိူၼ်ႈပူၼ်ႉၸွမ်း။ လိူဝ်သေၼၼ်ႉ ပေႃးပဵၼ်လုၵ်ႈၼွင်ႉတပႄးၽြႃးပဵၼ်ၸဝ်ႈတႄႉ တေလႆႈမီးၶူးမီးသြႃႇမူတ်း။ ႁဝ်းၵေႃႈသူးတွင်းၸိူင်ႉၼၼ်။ ပေႃးသူးတွင်းမၢၼ်ႇမႅၼ်ႈယူႇၼႆၵေႃႈ ပေႃးႁဝ်းပူၼ်ႉတုၵ်ႉၶထိုင်သုၶၵေႃႈ လိူဝ်သေၼႆႉ မၼ်းဢမ်ႇမီးယဝ်ႉ။ ဢၼ်ဝႃႈ ပဵၼ်ၵူၼ်းလီၽီမျၢတ်ႈ ဢၼ်ဝႃႈၼႆႉ ဢမ်ႇလူဝ်ႇၵႂႃႇသူးတွင်းၵေႃႈလႆႈၼင်ႇၵဝ်ႇ။ ႁဝ်းၵိူတ်ႇၽဝၸၢတ်ႈပၢၼ်လႂ်ၼႆၵေႃႈ ပေႃးႁဝ်းဢမ်ႇမီးတီႈတုၵ်ႉၶ ႁဝ်းလႆႈထိုင်သုၶၵေႃႈ ႁူႉဝႃႈမၼ်းလီယဝ်ႉ။ ပူၼ်ႉတုၵ်ႉၶထိုင်သုၶ ၵမ်းလိုၼ်းသုတ်းမႃးၼႆႉ လႆႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ ႁႂ်ႈလႆႈထူပ်းၺႃးသြႃႇလီၶူးလီ ႁႂ်ႈလႆႈထူပ်းၺႃးတြႃးလီ တြႃးထွတ်ႈတြႃးမျၢတ်ႈ ႁႂ်ႈပိူၼ်ႈပေႃးလႆႈမွၵ်ႇၸီႉၼႄသဵၼ်ႈတၢင်း ဢၼ်ႁဝ်းပေႃးတေလႆႈဢွၵ်ႇပူၼ်ႉမူၼ်ႉၵၼ်ၼၼ်ႉ ၼႆႉ ႁဝ်းၵေႃႈသူးတွင်းပွတ်းပွတ်းၼႆႉၵေႃႈ ယမ်ယမ်ၵေႃႈယဝ်ႉဢႃႈ။ ဢဝ်လၢႆးသူးတွင်းဢၼ်ၼႆႉ ၵႂႃႇႁဵတ်းၸၢမ်းတူၺ်းဢႃႈ။ ၵမ်ႈၼမ်ၼႆႉ ႁဝ်းၵေႃႈလၢတ်ႈၼမ်ဢႃႈ၊ ႁဝ်းၵေႃႈႁေႃးၼမ်ဢႃႈ၊ ႁဝ်းၵေႃႈပၼ်ၼမ်ၼႃႇ။ ပေႃးႁဝ်းပၼ်မဵတ်ႉတႃႇၼိုင်ႈပွၵ်ႈၼႆ ဢလူဝ်းၼမ်ၼႃႇ၊ ပၼ်ပေႃးၸွတ်ႇပေႃးသဵင်ႈ ဢၼ်ႁဵတ်းသမ်ႉဢိတ်းၼိုင်ႈလႄႈၼၼ်ႉၼေႃႈ၊ မၼ်းတေမီးတီႈလႂ်ပၼ်ၼႃႇ။ ၵမ်းလိုၼ်းသုတ်းမႃးၵေႃႈ တူဝ်ၸဝ်ႈၵဝ်ႇပေႃးဢမ်ႇမီးယဝ်ႉ။ ဢၼ်ၼႆႉၵေႃႈ ႁဝ်းၵေႃႈ လၢႆးသူးတွင်းၼႆႉၵေႃႈ ၸၢမ်းၵႂႃႇႁဵတ်းတူၺ်း၊ ပူၼ်ႉတုၵ်ႉၶထိုင်သုၶ ႁႂ်ႈလႆႈထူပ်းၺႃးသြႃႇလီၶူးလီလႄႈ ႁႂ်ႈႁဝ်းပေႃးလႆႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းသင်ႇသႃႇရဝတ်ႉတုၵ်ႉၶ ၶၢၼ်ၸႂ်ၼိပ်ႉပၢၼ်ႇၼၼ်ႉသေၵမ်းၶႃႈ။ တေလႆႈဝႃႈၸိူင်ႉၼႆ။ ဢဝ်မၼ်းယမ်ယမ် ၼႆႉ ပေႃးႁဝ်းၵႂႃႇယွၼ်းၼမ်ၵေႃႈ မၼ်းသုၵ်ႉသၵ်ႉ။ မၢင်ပွၵ်ႈႁဝ်းလၢတ်ႈ ႁဝ်းပေႃးလိုမ်းဢဝ်ၼႃႇ။ ဢၼ်လႂ်ႁဝ်းၵေႃႈပၼ်ၸွတ်ႇပၼ်ၸေး လူင်းမိူဝ်ႈပုၵ်ႈၵေႃႈ ႁဝ်းၵေႃႈပဵၼ်ၼႆၼင်ႇၵဝ်ႇ။ ပေႃးယၢတ်ႇၼမ်ႉၼႆႉ ပေႃးဢဝ်ပုင်းယၢတ်ႇဢဝ် ၵွပ်ႈပိူဝ်ႈၵႂၢမ်းလၢတ်ႈၼႆႉ ဝႃႈၸိူင်ႉၵေႃႈ မၼ်းယဝ်ႉၼႃႇၼေႃႈ။ ၼမ်ႉယၢတ်ႇၼႆႉ သမ်ႉလဵၵ်ႉလူး ပေႃးတေဢဝ် ၶူတ်ႇၼိုင်ႈၼႆႉ မၼ်းဢမ်ႇပေႃးလႄႈ ဢဝ်မႃးဝၢင်းဝႆႉပဵၼ်ပုင်း ဢဝ်မႃးဝၢင်းၼမ်ႉဝႆႉပဵၼ်ၽႅၵ်ႉပဵၼ်ၽႅၵ်ႉ။ ပေႃးယၢတ်ႇဢဝ်ၼမ်ႉယၢတ်ႇ ပေႃးသဵင်ႈယဝ်ႉဢႃႈ ၵမ်းၽႄႈမႆႈတၢႆ ဢမ်ႇပႆႇသဵင်ႈတူၺ်းလူး။ မၼ်းထိုင်လီၼႆၼႆႉ ႁဝ်းသမ်ႉဝႃႈ ၽီသွင် သတ်းသွင်တိၼ်သီႇသိၼ် သတ်းဢၼ်မီးလၢႆလၢႆတိၼ် သတ်းဢၼ်ယူႇၼိူဝ်ဢႃႇၵၢတ်ႇ သတ်းဢၼ်ဢမ်ႇမီးတိၼ် တူဝ်ယူႇၼႂ်းလိၼ်ၼႂ်းၼမ်ႉ လႄႈသင်ၸိူဝ်းၼႆႉ တူဝ်ယူႇၼႂ်းၼိူဝ်ဢႃႇၵၢတ်ႇၵၢင်ႁၢဝ် ၼႂ်းၼမ်ႉႁႃႇသမုတ်ႉတရႃႇသီႇမႄႈ ၼႂ်းမႄႈၼမ်ႉလူင်ႁႃႈမႄႈလႄႈသင် ဝူၺ်ႇထိုင် ၼႂ်းလူၵ်ႈလေႃးၵလူင် တင်းမူတ်းတင်းသဵင်ႈ ၸုမ်းလႂ်ပီလႂ် ၵူၼ်းယိင်းၵူၼ်းၸၢႆး ၵူၼ်းလဵၵ်ႉၵူၼ်းဢွၼ်ႇ ဢုၼ်ႇၸဝ်ႈမႄႈၶၢဝ် ယင်းၵႂႃႇမူတ်းၼႃႇၼေႃႈ။ ႁွတ်ႈထိုင် ဢပႄႇသီႇၽုမ်ႇမိ သတ်းတိရိတ်ႉသၢၼ်ႇ ပိတ်ႉတႃႇ ဢသုရၵၢႆႇ ၼႃးရၢႆး ႁွတ်ႈထိုင်မိူင်းၽီ ၸတုမႁႃႇရႃႇၸိၵ တႃႇဝတိင်ႇသႃႇယႃႇမ တုသိတႃႇ ၼိမ်ႇမၢၼ်ႇရတိ ႁွတ်ႈထိုင်မိူင်းသင် ပထမ တုတိယၼႆႉ ၵႃႈသူင်ႇမဵတ်ႉတႃႇၵႃႈၼႆႉ ပေႃးမႃးသွၼ်တူၺ်းၼႆႉ ပေႃးၶႂ်ႈႁိမ်းၶိုင်ႈၼႃႇလီယဝ်ႉ။ ၼမ်ႉယၢတ်ႇၼႆႉ မၼ်းတေၵႂႃႇပေႃးလႃႈ၊ ပေႃးလႆႈဢဝ်ပဵၼ်ပုင်း ပဵၼ်ပုင်းယၢတ်ႇဢဝ်မိူဝ်ႈပုၵ်ႈ ပေႃးႁဝ်းၵေႃႈႁဵတ်းၸိူင်ႉၼၼ်ၼင်ႇၵဝ်ႇ။ ၵူၺ်းၵႃႈ ဢၼ်ႁဵတ်းႁဝ်းသမ်ႉၵႄႇ၊ ဢၼ်ယွၼ်းႁဝ်းၼႆႉၼမ်ၼႃႇ၊ ဢၼ်ဝႆႈၵေႃႈၼမ်ၼႃႇ။ ဝႆႈၽြႃးပွင်ၼႆႉ ပေႃးဢၢၼ်ႇႁူဝ်ၸူဝ်ႈမူင်း ၸူဝ်ႈမူင်းမၼ်းၼႃႇ ဢၢၼ်ႇႁူဝ်ၼႃႇလီႇ မိူဝ်ႈၵူႈပွၵ်ႈ တူၵ်းမၢၵ်ႇၼႃႈၵေႃႈ ၸမ်ၼႃႇလီႇယဝ်ႉၼႃႇ။ ၼင်ႈၽႃႇဝၼႃႇၵေႃႈ ၼမ်ၼမ်ၵေႃႈ 1 ၼႃႇလီႇ။ ၵမ်းၼႆႉ ပေႃးသူင်ႇမဵတ်ႉတႃႇထႅင်ႈၵေႃႈ 1 ဝၼ်း 1 ဝၼ်း 1 ၶိုၼ်းၼႆႉ ပေႃးၶႂ်ႈၸမ်ႁိမ်း 3 ၸူဝ်ႈမူင်း 4 ၸူဝ်ႈမူင်း။ ၵူၺ်းၵႃႈ ႁဝ်းၼင်ႈတြႃးတႄႉတႄႉၼႆႉၵေႃႈ ပေႃးၵႆႉၵေႃႈၼင်ႈၼိုင်ႈဢေႃႈ၊ ပေႃးဢမ်ႇၵႆႉၵေႃႈ ၶႂၢႆးၼႃႇလီႇၵၼ်ၼႃႇ။ လႆႈဝႃႈ ဢၼ်ႁဵတ်းတႄႉ မီးမွၵ်ႈ 1 ၼႃႇလီႇ၊ ဢၼ်ယွၼ်း ဢၼ်ၶေႃ ဢၼ်ပၼ်ၼႆႉ မီးပဵၼ်သၢမ်ဢဝ်လူးၼေႃႈ။ မၼ်းပၼ်လႆႈဢေႃႈ။ ပေႃးၼၼ် ဢလၢင်းႁဝ်းမီးၼိုင်ႈ ႁဝ်းသမ်ႉပၼ်ၵႂႃႇပဵၼ်သၢမ်ဢဝ်ၼႃႇၼေႃႈ။ ဢၼ်ယွၼ်းၼႆႉ ယွၼ်းၵူႈၸိူဝ်ႉၵူႈလွင်ႈဢႃႈ။ ၵိူတ်ႇမႃးပဵၼ်ၽဝၸၢတ်ႈပၢၼ်လႂ် ပဵၼ်ၵူၼ်းလီၽီမျၢတ်ႈ လႆႈထူပ်းၺႃးသူၺ်ႇတေႃႇၵွင်း သူၺ်ႇတေႃႇမျၢတ်ႈ ယႃႇပေလႆႈဢိုပ်းလႆႈယၢပ်ႇသေၸၢတ်ႈသေပၢၼ်၊ ႁႂ်ႈမၢၵ်ႈမီးလီပဵၼ် ႁႂ်ႈၶႅမ်ႉႁၢင်ႈၽၢင်ၵေႃႈ ႁႂ်ႈလဝ်း ႁႂ်ႈႁၢင်ႈလီႁၢင်ႈငၢမ်း ႁဵတ်းမႃးႁႃလႆႈ သိုဝ်ႉထုၵ်ႇ ႁႂ်ႈလႆႈၶၢႆၵႃႈ။ သင်ဝႃႈယူႇၼႂ်းၽဝၸၢတ်ႈပၢၼ်ၼႆႉ ယူႇၵႂႃႇၸွၵ်းလႂ်ၸဵင်ႇလႂ်ၵေႃႈ ႁႂ်ႈၵူၼ်းႁၵ်ႉ ႁႂ်ႈလႆႈၽီႁုမ် ႁၵ်ႉၵူၼ်းႁူလႆႈမၢၵ်ႈမီး ယႃႇပေလႆႈဢိုပ်းလႆႈယၢၵ်ႇလႆႈပွၵ်ႈ ႁႂ်ႈလႆႈဢႃႇယုဢသၢၵ်ႈယိုၼ်းယၢဝ်း ပဵၼ်ၽီၵေႃႈ ႁႂ်ႈလႆႈပဵၼ်ၶုၼ်ၽီ ပဵၼ်ၵူၼ်းႁႂ်ႈလႆႈပဵၼ်ၶုၼ်ၵူၼ်းၼၼ်ႉၼႃႇ။ သူးတွင်းၼႆႉၼမ်ၼႃႇ။ ၵူၺ်းၵႃႈ မၼ်းၵႂႃႇၼင်ႇၵဝ်ႇ ႁဝ်းဝႃႈ သူပ်းပေႃးၶီၵေႃႈ မၼ်းၵႂႃႇ မၼ်းၸႂ်ႈသဵၼ်ႈတၢင်းယွၼ်းဢဝ်လူးၼေႃႈ ၸႂ်ႈသဵၼ်ႈတၢင်းသိုဝ်ႉဢဝ်လူး တူဝ်လႆႈႁဵတ်းဢဝ်ၼႃႇ မိူၼ်ႁဝ်းႁဵတ်းယူႇမိူဝ်ႈလဵဝ် ႁဝ်းၵေႃႈယၢမ်ႈၽိတ်းမႃး ယၢမ်ႈၽိတ်းယၢမ်ႈပိူင်ႈမႃး။ ယွၼ်း ပေႃးဢမ်ႇၸၢင်ႈလၢတ်ႈၸိူင်ႉႁိုဝ် တၢင်းယွၼ်းတႄႉ။ ပေႃးပဵၼ်မဵဝ်းၶူဝ်းၼႆႉၵေႃႈ ပေႃးမူတ်းႁေႃမူတ်းႁိူၼ်းၼႃႇ ပေႃးဢၼ်ႁဝ်းဢဝ်ပၼ်ပိူၼ်ႈၼၼ်ႉ ဢၼ်ႁဝ်းယွၼ်းယဝ်ႉ ဢမ်ႇၵႃးဢဝ်ပၼ်တၢင်းၼၼ်ႉ ဢၼ်ႁဵတ်းသမ်ႉမီးဢၼ်ၼႃႇ ဢူဝ်ႈ မႃးႁၢင်ႈႁႅင်းၼၼ်ႉၼႃႇ သႂ်ႇထႅင်ႈၵေႃႈမူတ်းယဝ်ႉ။ ၸၢႆႇ ၸၢႆႇဢမ်ႇႁႃၵေႃႈသဵင်ႈၼၼ်ႉၼႃႇ။ ပေႃးမႃးဝူၼ်ႉမိူဝ်ႈလဵဝ်ၼႆႉ ပေႉလီၶူဝ်ၼႃႇ။ ၵွပ်ႈပိူဝ်ႈ ၽိတ်းလႄႈလႄႈ ၸင်ႇတေႁူႉၼၼ်ႉၼႃႇ။ ၼင်ႇႁိုဝ်လႄႈ တေဢမ်ႇၽိတ်းၼႆႉ ႁဝ်းၵေႃႈဢမ်ႇႁဵတ်းၼေႃႈ ပဵၼ်ၼၼ်။ တႄႇဝႃႈ မၼ်းမီးတီႈၸႂ်ႁဝ်းသဵင်ႈသဵင်ႈဢႃႈ ဢီႈသင်ၵေႃႈ မၼ်းမီးတီႈၶေႃတီႈယွၼ်းတီႈပၼ် မၼ်းမီးတီႈႁဝ်းႁဵတ်းဢႃႈ။ ႁဝ်းႁဵတ်းဢၼ်လႂ်ၵေႃႈ ႁဝ်းတေလႆႈထူပ်းၺႃးဢၼ်ၼၼ်ႉၼႃႇ။ ၸွင်ႇဝႃႈ ၵူၼ်းႁဝ်းၼႆႉ မၼ်းတေသူးတွင်းမိူၼ်ၼၼ်ပႅတ်ႈဢႃႈ။ ဢီႈပိူၼ်ႈၼႆႉ ပိူၼ်ႈသမ်ႉသူးတွင်း ႁႂ်ႈၵိူတ်ႇပဵၼ်ၵူၼ်း ႁႂ်ႈႁဵတ်းတၢင်းလီတၢင်းမေႃ ထွတ်ႈတၢင်းမႅတ်ႈ ႁႂ်ႈႁဵတ်းတၢင်းလီၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၸွႆႈလိူဝ်ထႅမ်လိူဝ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈ တေႃႇထိုင်တူဝ်ၸဝ်ႈၵဝ်ႇၵေႃႈ ထၢမ်ၶဝ်ႈၵၢၼ်သႃႇသၼႃႇလႄႈသင် လႆႈမႃးၵျၢင်ႉတိုဝ်းၵမ်လႄႈ ႁႂ်ႈပေႃးဢွၵ်ႇပူၼ်ႉမူၼ်ႉလွတ်ႈ ႁႂ်ႈလႆႈထူပ်းၺႃးသြႃႇသုမႃးလီလီ ယဝ်ႉၵေႃႈ ၸီႉၼႄသဵၼ်ႈတၢင်း တႃႇတေၶဝ်ႈၵႂႃႇၼိပ်ႉပၢၼ်ႇ တေႃႇထိုင်တူဝ်ၸဝ်ႈၵဝ်ႇၼႆႉ ႁွတ်ႈထိုင်တီႈၾင်ႇတၢင်းၼႃႈလႆႈၼၼ်ႉ ဢီႈၶဝ်ၵေႃႈ သူးတွင်းမိူၼ်ၼၼ်ၼႃႇ ထိုင်ပေႃးတဵမ်ထူၼ်ႈဝႃႈ ၵူၼ်းႁဝ်းၵေႃႈ ယႃႇပေသေႃးၼင်ႇၵဝ်ႇ။ မိူဝ်ႈႁဝ်းယင်းတိုၵ်ႉမီးဢသၢၵ်ႈသၢႆၸႂ်ၼႆႉၼႆၵေႃႈ ႁဝ်းဢမ်ႇလူဝ်ႇမွင်းၸၢတ်ႈၼႃႈတိူဝ်ႉ ႁဵတ်းၸၢတ်ႈၼႆႉႁႂ်ႈလီတီႈသုတ်းၼၼ်ႉၼႃႇ။ ဢေႃႈ တွၼ်ႈၼႆႉၵႂႃႇဝၼ်းတၢင်းမိူဝ်းၼႃႈ လေႃးၽတီႈဢၼ်ၵဝ်မီးၼႆႉ ၼင်ႇႁိုဝ်မၼ်းတေၵႄႇ၊ တေႃးသတီႈဢၼ်ၵဝ်မီး ၼင်ႇႁိုဝ်မၼ်းတေၵႄႇ၊ လေႃးၽ တေႃးသ မေႃးႁ မႃႇၼ တိတ်ႉထိ ၵိလေႇသႃႇ 10 တူဝ်ၼႆႉ ၼင်ႇႁိုဝ်ပေႃးတေဝဝ်ႈ ၼင်ႇႁိုဝ်ပေႃးတေၶတ်းလႆႈမူတ်းသုတ်းသဵင်ႈၼႆႉ ၵဝ်တေၶတ်းၸႂ်ၵွၼ်ႇ။ ၶမ်ႈၶမ်ႈၶိုၼ်းၶိုၼ်း ဝၼ်းလႂ်ၶုၵ်းၸႂ်လႆႈ မိူဝ်ႈၵိၼ် မိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈၵႂႃႇ မိူဝ်ႈပႆ ပေႃးလေႃးၽၵိူတ်ႇၶိုၼ်ႈမႃးၵေႃႈ လူဝ်ႇလႆႈမေႃထိင်း လူဝ်ႇမေႃလၢင်ႉ လေႃးၽ တေႃးသ မေႃးႁ ႁႂ်ႈမၼ်းပေႃးဝဝ်ႈလႆႈ ႁႂ်ႈပေႃးၶၢတ်ႇတူၵ်းပုတ်းလႆႈ။ ဢၼ်ႁဝ်းလႆႈယၢမ်ႈႁဵတ်းၵၢၼ်မိူဝ်ႈၵၢၼ်ဢမ်ႇလီၼၼ်ႉၼႆႉၵေႃႈ ႁဝ်းၵေႃႈပိၼ်ႇၶိုၼ်းၵဝ်ႇမဵဝ်းယဝ်ႉ။ တွၼ်ႈၼႆႉၵႂႃႇဝၼ်းၼႃႈ တေႃႇထိုင်တၢႆၼႆႉ ၵဝ်တေဢမ်ႇႁဵတ်းၽိတ်း ႁဵတ်းၽိတ်းသိၼ်ၽိတ်းထမ်းယဝ်ႉ။ ၵဝ်တေဢမ်ႇဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆယဝ်ႉ။ ၵဝ်တေဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈယဝ်ႉ။ ၵဝ်တေဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈယဝ်ႉ။ ၵဝ်တေဢမ်ႇပႅတ်ႉဢမ်ႇလႅၼ် ၵဝ်တေဢမ်ႇၵိၼ်လဝ်ႈမဝ်းယႃႈယဝ်ႉၼႆ။ ယႃႇပေဝႃႈတေလၢတ်ႈဢႃႈ ယႃႇပေဝႃႈတေႁဵတ်းဢႃႈ ၸႂ်ၵေႃႈ ၵဝ်တေဢမ်ႇဝူၼ်ႉၼႆ။ လွင်ႈတၢင်းဝူၼ်ႉၵေႃႈ ၵဝ်တေဢမ်ႇႁဵတ်းႁႂ်ႈမၼ်းဝူၼ်ႉလႆႈ။ လွင်ႈတၢင်းၶႂ်ႈလႆႈၶႂ်ႈပဵၼ်ၵေႃႈ မီးၵိူဝ်ၵေႃႈ တေယူႇၵႂႃႇတၢမ်းမၼ်းမီးတၢမ်းၵိူဝ်ၼႆႉ ဢမ်ႇၶႂ်ႈလႆႈသင်ယဝ်ႉဢႃႈ။ ႁႃမႃးၵိူဝ် မီးမႃးၵိူဝ်ၵေႃႈ တၢႆၵႂႃႇၵေႃႈ ပိူၼ်ႈပၼ်ၵႂႃႇ ဢမ်ႇဢဝ်မိူဝ်းၸွမ်းႁဝ်းလႆႈ။ လိူဝ်သေၵၢၼ်လီၼႆႉၵူၺ်း တေမိူဝ်းၸွမ်း။ ၵွပ်ႈပိူဝ်ႈႁဝ်း ဢဝ်ဢၼ်ၼႆႉပဵၼ်တြႃး ၶဝ်ႈဢူၵ်းၶဝ်ႈၸႂ် ထိုင်ၶၢဝ်းထိုင်ယၢမ်းၵေႃႈ ၼင်ႈတြႃး ဢမ်ႇပေႃးလူဝ်ႇလႆႈႁေႃးယၢင်ႇၼမ်ဢႃႈ။ ဝႆႈၽြႃး တြႃး သင်ႇၶႃႇ ဢၼ်ႁဝ်းဢွၼ်ၵၼ်ႁဵတ်းယူႇၼႆႉ ပေႃးႁဝ်းယူႇႁိူၼ်းႁဝ်းၵေႃႈ လူႇၶၼ်ႇထႃႇႁႃႈပိူင်ၼႆႉ တေႃးဢရိယႃႇၼႆႉ ၼင်ႈတြႃး လႆႈၼိုင်ႈၵေႃႈလီ လႆႈသွင်ၵေႃႈလီ ၶႅၼ်းၼိုင်ႈႁဵတ်း ပေႃးႁဝ်းဢမ်ႇပဵၼ်လႆႈ ၶၢဝ်းယၢမ်းႁဝ်းဢမ်ႇမီးၼႆၵေႃႈ ၼင်ႈသုင် လႆႈသွင်ၵေႃႈလႆႈ ၼိုင်ႈၵေႃႈယင်းလီၼႃႇ ၼင်ႈထၢင်ႇသုင် ၼင်ႈမႁႃႇပရိၼ်ႇၵေႃႈလႆႈ။ ဢၼ်ၼႆႉႁဝ်းဝႃႈ လွင်ႈတၢင်းၼႆႉ ၵႃႈၶၼ်ၵူၼ်းၼႆႉ မၼ်းမီးၵႃႈၶၼ်ၼႃႇၼႆႉ ဝႃႈၵူၼ်းလႄႈသင် ၽီလႄႈသင် သၢင်လႄႈသင်ၵေႃႈ ယင်းၶွႆႈ သၢင်ၵေႃႈၶွႆႈၼင်ႇၵဝ်ႇ သၢင်ၶဝ်ၵေႃႈ ပေႃးၶဝ်ၵေႃႈပဵၼ်သမထ ဢၢၼ်းတႄႉတေဢၢၼ်းၵႂႃႇၼိပ်ႉပၢၼ်ႇၼင်ႇၵဝ်ႇ သမ်ႉၵႂႃႇ သမ်ႉၵႂႃႇပဵၼ်သၢင်ၵေႃႈ မီးတင်းၼမ်။ ၼႆႉမၼ်းၵေႃႈ ၸႂ်မၼ်းႁၢႆၵႂႃႇ ဝေႇတၼႃႇမၼ်းလူႉၵႂႃႇ ၵႂႃႇတဵတ်ႇယဵၼ်ဝႆႉ ၸိူင်ႉၼၼ် ထၢင်ႇပဵၼ်ၼိပ်ႉပၢၼ်ႇ ႁဵတ်းတြႃးယူႇမိူၼ်ၵၼ် ၵူၺ်းၵႃႈ သမ်ႉၵႂႃႇပဵၼ်သၢင်ပႅတ်ႈၵေႃႈမီး။ မၼ်းၵေႃႈ ဢၢၼ်းၵႂႃႇၼိပ်ႉပၢၼ်ႇတႄႉတႄႉ ႁဵတ်းတႄႉႁဵတ်းၼႃႇ သမ်ႉပဵၼ်ဢႃႈ ၼိပ်ႉပၢၼ်ႇ မိူၼ်လၢႆယႃႇသေႇ တၵ်ႉၵယႃႇသေႇ တိဝိလယႃႇသေႇ ၶဝ်တႄႉ ဢၢၼ်းၵႂႃႇၼိပ်ႉပၢၼ်ႇၼၼ်ႉၼႃႇ ၶဝ်ဢၢၼ်းပဵၼ်ၽြႃးၼိုင်ႈၸဝ်ႈ ၵူၺ်းႁႃႉ ဢမ်ႇႁဵတ်းလႆႈ ၶွင်ပႃႇရမီႇဢမ်ႇမီးၼႃႇ ဢၼ်ၼႆႉ ဢၢၼ်းၵႂႃႇၼိပ်ႉပၢၼ်ႇ ၵႂႃႇပဵၼ်သၢင်ဝႆႉ မိူဝ်ႈတင်းၼိုင်ႈ။ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးႁူႉၵႃႈၶၼ်ၵူၼ်း မိူဝ်ႈႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ၼႆႉ ၵၢၼ်လီဢၼ်ဝႃႈၼႆႉ မၼ်းတိုၵ်ႉႁဵတ်းလႆႈတိၵ်းတိၵ်းဢႃႈ။ ပေႃးမူတ်းလူမ်းထူၺ်ႈၸႂ်ၵေႃႈ ဢၼ်ၼၼ်ႉၸၢင်ႈႁဵတ်းဢဝ်ဢႃႈ။ ၵၢၼ်လီၼႆႉ ႁဝ်းႁူမ်ၸူမ်းၵေႃႈ ပဵၼ်ၵၢၼ်လီ ႁွင်ႉမၼေႃးၵုသူဝ်ႇ၊ ႁဝ်းလၢတ်ႈလီၼႆႉၵေႃႈ ပဵၼ်ဝၸီႇၵုသူဝ်ႇ၊ ႁဝ်းႁဵတ်းလီၼႆႉၵေႃႈ ပဵၼ်ၵႃႇယၵုသူဝ်ႇ၊ ပဵၼ်ၵုသူဝ်ႇသဵင်ႈသဵင်ႈ။ ၵွပ်ႈၼၼ်ၼႆႉ ပေႃးႁဝ်းတၢႆၵႂႃႇၼႆႉၼႆႉ ၽီမရၼၼႆႉ တေထၢမ်ႁဝ်းဢႃႈ။ မၼ်းၵေႃႈ ဢမ်ႇၵိုင်ႉၵၢင်ႉဢဝ်ၵႂႃႇတူၵ်းၼႃႈလၢႆးတိူဝ်ႉဝႃႈ၊ မၼ်းတေမီးတီႈလုမ်းတႅပ်းတတ်းၶဝ်ဢႃႈ။ မၢင်ၵေႃႉၼႆႉ မၼ်းဢမ်ႇႁဵတ်းၵၢၼ်လီပွၵ်ႈၼႃႇ၊ ဢမ်ႇၶုၵ်းၸႂ်လႆႈၼႃႇ။ ၵၢၼ်လီမၢင်ပွၵ်ႈႁဵတ်းၵေႃႈ မၼ်းဢမ်ႇဝႆႉၼမ်ႉၼၵ်း၊ မၼ်းဢမ်ႇမီးပီႇတိ ဢမ်ႇမီးႁူမ်ၸူမ်းဢႃႈ။ ဢမ်ႇၸၢင်ႈႁဵတ်းႁိုဝ်လႄႈ ပိူၼ်ႈႁဵတ်းၵေႃႈ ၵႃႈလႆႈႁဵတ်းၸွမ်းပိူၼ်ႈ ၸိူင်ႉၼႆၵေႃႈ ၸၢင်ႈမီး။ ပေႃးတၢႆၵႂႃႇယဝ်ႉၼႆၵေႃႈ တူၵ်းတီႈလုမ်းတႅတ်ႉတတ်း တီႈၼႂ်းမိူင်းၼရၢႆးၵေႃႈ တႅတ်ႈၵႂႃႇပဵၼ်ၵေႃႉပဵၼ်ၵေႃႉ။ ၵၢၼ်တၢင်းလီၼႆႉ ယၢမ်ႈႁဵတ်းဢႃႈ၊ ၽူႈၸႂ်လႆႈတူၺ်းလူး လႆႈႁဵတ်းသင်ဝႆႉၽွင်ႈ ၵိူတ်ႇမႃးပဵၼ်ၵူၼ်းၼႆႉ ယႃႇပေၶႂ်ႈမႃးတီႈၼႆႈလႄႈ ၵူၼ်းမၼ်းၼမ်ၼႃႇဝႃႈ။ ၽူႈၸႂ်လႆႈလူး လႆႈႁဵတ်းသင်ၽွင်ႈဝႃႈ ယူႇၼႂ်းမိူင်းၶူင်းၵၢင်ၼႆႉ မၼ်းၽူႈၸႂ်လႆႈဝႃႈ။ ဝူၼ်ႉတူၺ်းလီလီလႄႈၼႆဝႃႈ။ လွင်ႈတၢင်းၵိူတ်ႇၼႆႉ ယၢမ်ႈႁၼ်ယူႇႁႃႉၼႆဝႃႈ။ ၸႃႇတိတုၵ်ႉၶႃႇ ဝႃႈၼၼ်ႉ ၸွင်ႇယၢမ်ႈႁၼ်ဝႃႈ ႁၼ်ယူႇဢေႃႈ။ မၼ်းပဵၼ်ႁိုဝ်လႃႇ ယူႇၼႂ်းတွင်ႉ ၶၢဝ်းတၢင်း 9 လိူၼ် 10 လိူၼ် မၼ်းတုၵ်ႉၶႃႉၼႆ ဢမ်ႇတုၵ်ႉၶႃႉ ၸွင်ႇယၢမ်ႈႁၼ်ယူႇ။ ဢေႃႈ ဢၼ်ၼၼ်ႉတႄႉ ယၢမ်ႈႁၼ်ယူႇ။ ဢမ်ႇၵိူတ်ႇဢႃႈ သင်ႇဝေႇၵတြႃးၼႆႉ ၵဝ်ၵေႃႈမိူၼ်ၼႆဢႃႈ ယူႇၼႂ်းတွင်ႉ ၶၢဝ်းတၢင်း 9 လိူၼ် 10 လိူၼ်ၼႆႉ တုၵ်ႉၶႃႉၼႃႇလူးၼႆႉ။ ၵူၼ်းဢုမ်ႈၵေႃႈတုၵ်ႉၶႃႉ ၵူၼ်းယူႇတၢင်းၼႂ်းၵေႃႈတုၵ်ႉၶႃႉ။ တိုၼ်းၶုၵ်းၸႂ်လႆႈႁဵတ်းၵၢၼ်တၢင်းလီႁႃႉၼႆဝႃႈ။ ဢမ်ႇၶုၵ်းၸႂ်လႆႈၼႆဝႃႈ။ ၼႆဝႃႈ။ ၵူၼ်းထဝ်ႈလူး ယၢမ်ႈႁၼ်ယူႇႁႃႉဝႃႈ ၸရႃႇတုၵ်ႉၶႃႇ ဝႃႈၼၼ်ႉ ယၢမ်ႈႁၼ်ယူႇ။ ပေႃးထဝ်ႈမႃးပဵၼ်ႁိုဝ်လႃႇ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈ ဢီႈသင်ၵေႃႈ လုၵ်ႉယၢပ်ႇၼင်ႈယၢပ်ႇ ၽႂ်ယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း တိၼ်ၵေႃႈယၢပ်ႇ မၼ်းတုၵ်ႉၶႃႉၼႆ ၸွင်ႇႁူႉၼႆႉ တူဝ်ၸဝ်ႈၵဝ်ႇၵေႃႈပဵၼ်ၼႆ ၸွင်ႇႁူႉ။ ဢမ်ႇၶုၵ်းၸႂ်လႆႈႁႃႉ မိူဝ်ႈတိုၵ်ႉထဝ်ႈၼႆႉ ဢမ်ႇၶုၵ်းၸႂ်လႆႈဝႃႈ။ ဢၼ်ၵူၼ်းပဵၼ်ယေႃးၵႃႇတၢင်းပဵၼ်ၼၼ်ႉၼေႃႈ ၸင်ႇၶုၵ်းၸႂ်လႆႈ ၸင်ႇႁၼ် ႁၼ် ပဵၼ်ယေႃးၵႃႇ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉ ၵမ်ႉၶၢင်းတႂ်ႈၶၢင်းၼိူဝ် ၵမ်ႉတွင်ႉၸဵပ်း ၵမ်ႉႁူဝ်ၸဵပ်း ၵမ်ႉၵူၼ်ႈ ၵမ်ႉၶိုၼ်ႈ ၶႂ်ႈၵိၼ်သင်ၵေႃႈၵိၼ်လႆႈလီလီ ၶႂ်ႈၵႂႃႇလႂ်ၵေႃႈၵႂႃႇလႆႈလီလီ ၶႂ်ႈယၢင်ႈယၢပ်ႇ ယူႇယၢပ်ႇ ၵိၼ်ယၢပ်ႇ လုၵ်ႉယၢပ်ႇ ၼမ်ႉႁူၼမ်ႉတႃ ပေႃးယွႆႉပေႃးလႆ တဵမ်ပီႈၵႂႃႇသဵင်ႈ။ ၵူၼ်းပဵၼ်ယေႃးၵႃႇတၢင်းပဵၼ်ၼႆႉ တီႈႁူင်းယႃ တီႈမေႃယႃၸိူဝ်းၼႆႉ ဢမ်ႇႁၼ်ၼႃႇ ႁၼ်ယူႇ။ တူဝ်ၸဝ်ႈၵဝ်ႇၵေႃႈ တေလႆႈပဵၼ်ၼႆႉ ဢမ်ႇႁူႉၼႄႇ ႁူႉယူႇ။ ဢမ်ႇၶုၵ်းၸႂ်လႆႈ ဢႃႇၵၢၼ်တၢင်းလီ မၼ်းဢမ်ႇတၼ်းၶုၵ်းၸႂ်လႆႈ။ တၢင်းတၢႆၼႆႉလူး ၸွင်ႇယၢမ်ႈႁၼ် ၵူၼ်းတၢႆၼႆႉ ၵႃႈၸူဝ်ႈတေတၢႆၼႆႉၵေႃႈ ပဵၼ်ၼမ်ႉႁူၼမ်ႉတႃ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇ ၶႂ်ႈတၢႆၵေႃႈ ၵႃႈလႆႈတၢႆ ဢမ်ႇၶႂ်ႈၽၢတ်ႇၵေႃႈ ၵႃႈလႆႈၽၢတ်ႇ။ တူဝ်ၸဝ်ႈၵဝ်ႇၵေႃႈ တေတၢႆၼႆႉ ဢမ်ႇၶုၵ်းၸႂ်လႆႈဢႃႈ ဢမ်ႇၶုၵ်းၸႂ်လႆႈဝႃႈ။ တေႁဵတ်းၵၢၼ်တၢင်းလီၼႆႉ ဢမ်ႇၶုၵ်းၸႂ်လႆႈဝႃႈ ထိုင်တေတၢႆၵေႃႈ ၵၢမ်ႇမၼ်းၼၼ်ႉလူး ၸင်ႇႁၼ်ၼႆဝႃႈ။ ဢၼ်ၵူၼ်းႁဵတ်းႁၢႆႉလႆႈႁၢႆႉ ၵူၼ်းႁဵတ်းလီလႆႈလီ ၵူၼ်းမဵဝ်းၵႂႃႇလၵ်ႉလိူတ်ႈပိူၼ်ႈသင် ၵႂႃႇလၵ်ႉၸူၼ်ပိူၼ်ႈၼႆသင် ၵႂႃႇယႃႉၵဝ်းၽူဝ်မေးပိူၼ်ႈၼႆသင် ၵႂႃႇပႅတ်ႉၵႂႃႇလႅၼ်ၼႆသင် ၵိၼ်လဝ်ႈမဝ်းယႃႈ ၸိူဝ်းၼႆႉၼႆသင် ၺႃးတူတ်ႈၺႃးတၢမ်ႇ ၵူၼ်းမိူင်းပိူၼ်ႈပၼ်တူတ်ႈပၼ်တၢမ်ႇ ၸဝ်ႈၵဝ်ႇဢမ်ႇႁၼ်ၼႃႇၼႆဝႃႈ ႁဵတ်းႁၢႆႉလႆႈႁၢႆႉၼႆ ႁၼ်တႂ်ႈတႃဢမ်ႇႁၼ်ၼႃႇၼႆ။ ပေႃးႁဵတ်းႁၢႆႉၵေႃႈလႆႈႁၢႆႉ ၵေႃႉၼိုင်ႈ မၢင်ၵေႃႉၵေႃႈဢဝ်ၵႂႃႇၶင်ၶွၵ်ႈ မၢင်ၵေႃႉၵေႃႈဢဝ်ၶႃႁႅမ်ပႅတ်ႈ ပေႃးမၼ်းႁႅမ်ပိူၼ်ႈၵေႃႈ ပိူၼ်ႈႁႅမ်မၼ်းၼႃႇ ၶႃမၼ်းၼႃႇ ဢမ်ႇႁၼ်ၼႃႇ ႁၼ်ယူႇ။ ၸဝ်ႈၵဝ်ႇဢမ်ႇၶုၵ်းၸႂ်လႆႈ ႁဵတ်းဢႃႇၵၢၼ်တၢင်းလီၼႆႉ ဢမ်ႇၶုၵ်းၸႂ်လႆႈ။ ၵေႃႈၼႆ ပေႃးႁဵတ်းတႃႇၵၢၼ်တၢင်းလီၼႆႉ လႆႈလီၼႆႉ ၸဝ်ႈၵဝ်ႇၸွင်ႇႁၼ်ၼႆ။ ၵေႃႈႁၼ်ယူႇ ပိူၼ်ႈႁဵတ်းလီၵေႃႈလႆႈလီ ပိူၼ်ႈဝူၼ်ႉလီလႆႈလီ လၢတ်ႈလီလႆႈလီ ႁဵတ်းလီလႆႈလီ မဝ်သၢင်ႈသၢႆၸႂ်ပိူၼ်ႈတၢႆ ၵေႃႈဢမ်ႇမီးယေႃးၵႃႇတၢင်းပဵၼ် ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ ဢမ်ႇလူႉမေႃလူႉမေႃသုမ်း ႁၼ်ငိုၼ်းႁၼ်သင်ပိူၼ်ႈၼႆၵေႃႈ သိူင်ႇသိမ်းဢဝ်ၼႆ ၼႄပိူၼ်ႈ ပေႃးပိူၼ်ႈႁူႉမႃးဝႃႈ ဢေႃႈ ၵူၼ်းၵေႃႉၼႆႉ ၵဵပ်းလႆႈငိုၼ်းၵဝ်ၵေႃႈ မၼ်းယင်းဢမ်ႇဢဝ်လူးၼႆ ပိူၼ်ႈၵေႃႈသမ်ႉၶိုၼ်းယွင်ႈယေႃးမၼ်းၶိုၼ်း မေႃယႃႉၵဝ်းၽူဝ်ၵဝ်းမေးပိူၼ်ႈ မေႃဝႃႈၵႂၢမ်းပႅတ်ႉၵႂၢမ်းလႅၼ် ဝႃႈၵႂၢမ်းသိုဝ်ႈၸႂ်မၢၼ်ႇမႅၼ်ႈ မီးၵေႃႈဝႃႈမီး ဢမ်ႇမီးၵေႃႈဝႃႈဢမ်ႇမီး ပိူၵ်ႇဢမ်ႇႁဵတ်းလီသမ်ႉ ဢဝ်ႁဵတ်း ဢမ်ႇၵိၼ်လဝ်ႈ ဢမ်ႇၵိၼ်ယႃႈ ၵူၼ်းဢၼ်ယူႇၸွမ်းသဵၼ်ႈတၢင်းၵၢၼ်တၢင်းလီၼႆႉၼႆၵေႃႈ ၸိူဝ်ႉၶိူဝ်းပီႈၼွင်ႉ တူဝ်ၸဝ်ႈၵဝ်ႇၵေႃႈၶိုၼ်ႈယႂ်ႇ လုၵ်ႈလၢင်းၼႆႉၵေႃႈၶိုၼ်ႈယႂ်ႇ ၸိူဝ်ႉၶိူဝ်းပီႈၼွင်ႉၵေႃႈၶိုၼ်ႈယႂ်ႇမႂ်ႇသုင် ႁဵတ်းလီၵေႃႈ တိုၼ်းလီယူႇတိၵ်းတိၵ်း ဢၼ်ယၢပ်ႇၽိုတ်ႇၶၢၼ်ၸႂ် ဢၼ်ၶွင်ႈၸႂ်ဢမ်ႇမီး ႁၼ်မႃးတႂ်ႈတႃလူး တူဝ်ၸဝ်ႈၵဝ်ႇၼႆႉ ဢမ်ႇယၢမ်ႈႁဵတ်းဢႃႈ ႁဵတ်းဢႃႈ ပေႃးႁဵတ်းလီလႆႈ ႁဵတ်းႁၢႆႉလႆႈႁၢႆႉၼႆ ၸဝ်ႈၵဝ်ႇၼႆႉ ဢမ်ႇႁူႉဢႃႈ ၵေႃႈႁၼ်ယူႇ ၵူၺ်းၵႃႈ ဢမ်ႇဢဝ်ၶဝ်ႈၸႂ်ဝႃႈ ပေႃးပဵၼ်ၼၼ် သုတ်းပၵ်းသုတ်းပိူင်ယဝ်ႉၼႃႇ တင်ႈတႄႇၵိူတ်ႇထိုင်တၢႆၼႆႉ ၸဝ်ႈၵဝ်ႇၼႆႉ ဢမ်ႇယၢမ်ႈႁဵတ်းတၢင်းလီႁႂ်ႈပွၵ်ႈယဝ်ႉၼႃႇၶႃႈ။ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဝႃႈ ၵၢမ်ႇဢႃႈ တေလႆႈၶၢမ်ႇဢႃႈ ဢၼ်တူဝ်ၸဝ်ႈၵဝ်ႇလႆႈႁဵတ်းမိူၵ်ႈႁဵတ်းလိူင်ႈဝႆႉၼၼ်ႉ တေလႆႈဢဝ်မိူဝ်းတူၵ်းငရၢႆးဝႃႈ ပဵၼ်ၸိူင်ႉၼၼ်ဝႃႈ။ ၼႆမႃးၼႂ်းပုတ်ႉထဝႃႇၸႃႇ ၼႂ်းသုတ်ႉတၼ်ႇ တီႈၽြႃးပဵၼ်ၸဝ်ႈႁေႃးဝႆႉတီႈၸဝ်ႈဢႃႇၼၼ်ႇတႃႇ မၼ်းဢမ်ႇၸႂ်ႈပဵၼ်ၵႂၢမ်းၽႂ်ၼင်ႇၵဝ်ႇ ပဵၼ်ၵႂၢမ်းၽြႃးႁဝ်းၼႆႉၵမ်းလဵဝ်။ ပေႃးပဵၼ်ၼၼ်ၼႆ ပေႃႈၵေႃႈဢမ်ႇႁဵတ်းပၼ်မိူဝ်း မႄႈၵေႃႈဢမ်ႇႁဵတ်းပၼ်မိူဝ်း ပီႈမိူဝ်းၼွင်ႉမိူဝ်းၵေႃႈဢမ်ႇႁဵတ်းပၼ်မိူဝ်း လုၵ်ႈလၢၼ်မိူဝ်းၵေႃႈဢမ်ႇႁဵတ်းပၼ်မိူဝ်း ပူႇၵႄႇပူႇၵၢင်ႉၶဝ်ၵေႃႈဢမ်ႇႁဵတ်းပၼ်မိူဝ်း ဢုၵထ ၶုၼ်ဝၢၼ်ႈၶုၼ်မိူင်းၼႆႉၵေႃႈဢမ်ႇႁဵတ်းပၼ်မိူဝ်း မိူဝ်းႁဵတ်းပၼ်မိူဝ်းၶိုၼ်းၵူၺ်းဝႃႈ။ ၼႆႉၵေႃႈမိူဝ်းတေလႆႈၶၢမ်ႇ မိူဝ်းတေၵႂႃႇၼႄပိူၼ်ႈဢမ်ႇလႆႈၼႃႇ။ ၵႃႈၵႃႈတေလႆႈၶၢမ်ႇဢႃႈၼႃႇ ဢမ်ႇၸၢင်ႈႁဵတ်းႁိုဝ် ယၢင်ႇတီႈဢဝ်ၵႂႃႇတူၵ်းငရၢႆးပႅတ်ႈ။ ဢၼ်ၼႆႉႁဝ်းၵေႃႈလူဝ်ႇၶုၵ်းၸႂ်လႆႈ ၶႆႈၸႂ်ထိုင် ပေႃးယင်းတိုၵ်ႉမီးလူမ်းထူၺ်ႈၸႂ်ယူႇၼႆႉ ၵၢၼ်လီဢၼ်ဝႃႈၼႆႉ ႁႂ်ႈလႆႈၵိုၵ်းၸွမ်းတူဝ်ႁဝ်းသေႇသေႇ။ ၵၢၼ်လီၵဝ်ႇဢၼ်ႁဝ်းယၢမ်ႈၽိုၵ်းယၢမ်ႈႁဵတ်းဝႆႉ ၵုသူဝ်ႇတၢင်းလီဢၼ်ႁဝ်းလႆႈႁဵတ်းဝႆႉ ၵၢၼ်တြႃးဢၼ်ႁဝ်းလႆႈႁဵတ်းဝႆႉ ႁႂ်ႈဝႆႉၼမ်ႉၼၵ်းဢိတ်းၼိုင်ႈ။ ၼင်ႇႁိုဝ်လႄႈ ဢၵုသူဝ်ႇၼႆႉ မၼ်းတေဢမ်ႇၽုတ်းပေႃႇမႃး ႁႂ်ႈလႆႈဢဝ်ၵုသူဝ်ႇၵဝ်ႇၼႆႉတဵၵ်းဝႆႉ။ ၼင်ႇႁိုဝ်လႄႈ ၵုသူဝ်ႇမႂ်ႇၼႆႉ တေတူဝ်းတွၼ်းလိူဝ်ၵဝ်ႇတင်းၼႆႉ လူဝ်ႇၶတ်းၸႂ်ႁဵတ်းၵႂႃႇ ဝၼ်းလႂ်ဝၼ်းၼၼ်ႉ။ ယႃႇပေပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း ႁဵတ်းၵႂႃႇၵူႈဝၼ်း ႁဵတ်းၵႂႃႇၵူႈလိူၼ် ႁဵတ်းၵႂႃႇၵူႈပီ ၵွပ်ႈပိူဝ်ႈမၼ်းပဵၼ်ၶၼ်ႁဝ်းယဝ်ႉဢႃႈ။ ၵွပ်ႈပိူဝ်ႈသူပ်းလႄႈတွင်ႉၼႆႉ ႁဝ်းယင်းလဵင်ႉမၼ်းယူႇလူးၼႆႉ။ ႁဝ်းလဵင်ႉမၼ်းၵူႈဝၼ်းၼႃႇ။ တူဝ်ႁဝ်းၵေႃႈ ႁဝ်းလဵင်ႉမၼ်းၵူႈဝၼ်း၊ သူပ်းႁဝ်းၵေႃႈ ႁဝ်းလဵင်ႉမၼ်းၵူႈဝၼ်းၼႃႇ။ ၸႂ်ၼႆႉ ၶႅၼ်းလူဝ်ႇလဵင်ႉၵူႈဝၼ်းၼႃႇ။ တႄႇဝႃႈ ၵၢၼ်တြႃးၼႆႉ မၼ်းပဵၼ်ဢႃႇႁႃႇရတၢင်းၸႂ် ၵၢၼ်တၢင်းလီၼႃႇ။ ဢၼ်ၼႆႉၵေႃႈ ၶႅၼ်းလီလိုမ်းဢႃႈ။ လူဝ်ႇယင်းလူဝ်ႇလႆႈလဵင်ႉၵူႈဝၼ်းၼႃႇ။ သူပ်းၼႆႉ ႁဝ်းယင်းလဵင်ႉမၼ်း ဝၼ်းပဵၼ်သွင်သၢမ်တႃႇ၊ လိူဝ်သေၼၼ်ႉ သၢမ်သီႇတႃႇ ႁဝ်းၶႂ်ႈၵိၼ်ၼႆ ႁဝ်းယင်းသိုဝ်ႉၵိၼ်။ ဢၼ်ၼႆႉ ဢႃႇႁႃႇရတၢင်းၸႂ်ၼႆႉ ႁဝ်းၶႅၼ်းလူဝ်ႇလဵင်ႉၵူႈဝၼ်း ႁႂ်ႈမၼ်းလွတ်ႈ။ ပေႃးယင်းတိုၵ်ႉမီးလူမ်းထူၺ်ႈၸႂ်ယူႇ။ ယွၼ်ႉပိူဝ်ႈၼၼ်ၼႆၵေႃႈ ထမ်းမီးၼႆၵေႃႈ ႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁဝ်းပေႃးႁူႉ။ ထမ်းမီးႁၼ်သင် ႁၼ်တုၵ်ႉၶ၊ ထမ်းၸႂ်ႈႁူႉသင် ႁူႉဢတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်သင် ႁၼ်ၸဵပ်း၊ ထမ်းၸႂ်ႈႁူႉသင် ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ်၊ ဢမ်ႇၸႂ်ႈမိုဝ်းၵဝ် တူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇ ပဵၼ်လူႉ။ ထမ်းၸႂ်ႈႁူႉ ဢၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢႃႇထၢၼ်ႇၼႆႉသင် ဝူၼ်ႉၼႆႉသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။